တေမႃးတဵင်ႈပၢင်ဢုပ်ႇဢူဝ်းၵၼ် လွင်ႈထမ်ႇမတြႃး။ ၸူဝ်ႈၵႃႈပႆႇမႃးတဵင်ႈပၢင်ဢုပ်ႇဢူဝ်းၵၼ် လွင်ႈထမ်ႇမတြႃးၼႆႉ ပေႃးထိုင်ႁဝ်းၶႃႈ ဢဝ်ယုၵ်ႉၼၢမ်ႇၶၼ်ႇထႃႇ တူဝ်ၸႂ်ႁဝ်းၶႃႈ လူႇဝႆႉတမ်ႈတီႈၽြႃးပဵၼ်ၸဝ်ႈ ၵမ်းၼိုင်ႈလူးၵွၼ်ႇ။ ဢွၼ်ၵၼ်ဝႃႈၸွမ်း ယုၵ်ႉမိုဝ်းတၢင်ႇၶိမ်းႁွမ်းၸွမ်းႁူဝ် ဢွၼ်ၵၼ်ဝႃႈၸွမ်းၶႃႈ။ ဢိမဟံ ၽၼ်ႇတေႇ ဢတ်ႉတၽႃႇဝေႃး ၽၵဝတေႃး ပႃႇၼုပေတင်ႇ ပရိၵ်ႉသသႃႇမိ ဢႃႇၸရိယႃႇၼင်ႇ ၼိယတေႇမိ။ ၽြႃးပဵၼ်ၸဝ်ႈႁဝ်းတီႈၶႃႈ ၶၼ်ႇထႃႇႁႃႈပႃး တူဝ်ၸႂ်ၵဝ်ၶႃႈၼႆႉ တင်ႈဢဝ်မိူဝ်ႈၼႆႉၵႂႃႇ တေႃႇၸူဝ်ႈဢသၢၵ်ႈၼၼ်ႉ ၵဝ်ၶႃႈ ပူႇၸေႃႇလူႇတၢၼ်း ဢၢပ်ႈပၼ်ဝႆႉ တမ်ႈတီႈ ၽြႃးပဵၼ်ၸဝ်ႈ တီႈၶႃႈဢေႃႈ။ တီႈသြႃႇၸဝ်ႈၵေးၸူးၼႆၵေႃႈ ႁဝ်းၶႃႈ လူႇတၢၼ်း ဢၢပ်ႈပၼ်ဝႆႉ တီႈၶႃႈယဝ်ႉ။ ၸဵမ်မိူဝ်ႈ ဢၼမတၵ သမ်ႇသႃႇရႃႇ ၸႃႉတေပဵၼ်မႃးၼၼ်ႉ သင်ဝႃႈ တူဝ်ႁဝ်းၶႃႈ လႆႈၽိတ်းမႅၼ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၵႃႈတီႈၽူႈလႂ် ၽႂ်သေဢမ်ႇဝႃႈ ႁဝ်းၶႃႈ ယွၼ်းတွင်းပၢၼ်ႇဢဝ် ႁႂ်ႈလႆႈ ပူတ်းဝၢင်းၶႂၢင်းပွႆႇပၼ် တီႈႁဝ်းၶႃႈ ယႂ်ႇယႂ်ႇၼမ်ၼမ် သေၵမ်းတီႈၶႃႈဢေႃႈ။ ၸဵမ်မိူဝ်ႈ ဢၼမတၵ သမ်ႇသႃႇရႃႇ ၸႃႉတေပဵၼ်မႃးၼၼ်ႉ သင်ဝႃႈ သူၸဝ်ႈ လႆႈၽိတ်းမႅၼ်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ တီႈႁဝ်းၶႃႈၼႆၵေႃႈ ႁဝ်းၶႃႈ ပူတ်းဝၢင်းၶႂၢင်းပွႆႇပၼ် တီႈသူၸဝ်ႈ လီလီငၢမ်းငၢမ်း ယဝ်ႉတီႈၶႃႈဢေႃႈ။ သႃႇထု သႃႇထု သႃႇထု။ သၢၵ်ႈသႃႇလူမ်ၸႂ်ၸိူဝ်းၵေႃႈ လူမ်ၸႂ်ၸိူဝ်းၼၼ်ႉၼေႃႈ။ ယၢမ်းၽွင်းမိူဝ်ႈလဵဝ် ၶၢဝ်းယၢမ်းၶိင်ႇၼႆႉ ႁဝ်းၶႃႈတေမႃးတဵင်ႈပၢင်ဢုပ်ႇဢူဝ်းၵၼ် လွင်ႈထမ်ႇမတြႃး ပုၼ်ႈတႃႇႁဝ်းၶႃႈတေလႆႈၶိုၼ်းသိုပ်ႇႁဵတ်းၵႂႃႇ ၼႂ်းၶၢဝ်းတၢင်း 10 မိုဝ်ႉ 10 ဝၼ်းၼႆႉ ပေႃးႁဝ်းၶႃႈ မီးတၢင်းႁူႉတၢင်းႁၼ်ဝႆႉ ၵပ်းၵၢႆႇလူၺ်ႈၼႂ်းတြႃးၼႆႉ ၼႆၵေႃႈ ႁဝ်းမေႃတင်ႈသတိသေ တေလႆႈႁဵတ်းဢၼ်လႂ် တေလႆႈပွႆႇဝၢင်းဢၼ်လႂ် ၼႆ မိူၼ်ၸိူင်ႉၸဝ်ႈသြႃႇႁဝ်း ႁေႃးၵႂႃႇၶမ်ႈဝႃးၸိူင်ႉၼၼ်ၵေႃႈ တေဢဝ်ၸိူင်ႉၼၼ်ၶိုၼ်းမႃးလၢတ်ႈၼႄၵူၺ်းၼင်ႇၵဝ်ႇ။ ပိူင်လူင်မၼ်း ဢၼ်ႁဝ်းၶႃႈလႆႈမႃး ႁဵတ်းၵၢၼ်ၵမ်ႇမထၢၼ်း တမ်ႈတီႈၵျွင်းသႃႇသၼႃႇၸုမ်ႉမိူင်း ႁိူဝ်ႈႁိူင်းၸုမ်ႉမိူင်းႁဝ်း ဝဵင်းၵႃလိၼႆႉ ၼႆ ႁဝ်းၶႃႈၵေႃႈ သမ်ႉမီးသေႇသေႇၼေႃႈ ႁိူဝ်ႈႁိူင်းမီးၵူၺ်းၼႆလႄႈ ၵမ်းၼႆႉ ႁဝ်းၶႃႈသမ်ႉလႆႈၽိတ်ႈပၢင်း လႆႈသြႃႇၸဝ်ႈလူင်ႁဝ်း ၸဝ်ႈသုၶမ်း ဢၼ်မီးၽုင်းယႂ်ႇၵၢမ်ႇယႂ်ႇၼၼ်ႉသေလႄႈ သမ်ႉလႆႈၶတ်းၸႂ်ၵျူဝ်းၸႃး ႁွတ်ႈထိုင်မႃးပၼ်ႁဝ်းၼႆ ၵုသူဝ်ႇၵၢမ်ႇႁဝ်းၼႆႉ တေဝႃႈလီတႄႉတႄႉ။ ၸဝ်ႈသြႃႇႁေႃးၵႂႃႇၶမ်ႈဝႃး မိူဝ်ႈဝႃး ၸဝ်ႈၶူးမႃးယူႇတၢင်းၼွၵ်ႈၼင်ႈထွမ်ႇ ၸဝ်ႈသြႃႇႁေႃးၵႂႃႇၼႆႉ မၼ်းသမ်ႉပေႃးယဝ်ႉတႃႇ 10 ဝၼ်းၼေႃႈ လူင်ၼွႆႉ ႁေႃးၼေႃႈ သမ်ႉပေႃးယဝ်ႉတႃႇၶၢဝ်းတၢင်း 10 ဝၼ်းၼႆႉ ပေႃးဢမ်ႇလူဝ်ႇႁေႃးထႅင်ႈထႅဝ်ၵၼ်ၼႃႇၼႆ ဝၢင်းၵဝ်ႇ ဝၢင်းၵဝ်ႇၼေႃႈ။ လႄႈ ပေႃးပဵၼ်ၸိူင်ႉၼၼ် ဢၼ်ႁဝ်းၶႃႈ တေဢုပ်ႇၵၼ်ၵႂႃႇမိူဝ်ႈၼႆႉၵေႃႈ တေၶိုၼ်းဢုပ်ႇလွင်ႈ ႁေႃးၼႄလွင်ႈဢၼ်ၸဝ်ႈသြႃႇႁဝ်း လၢတ်ႈၵႂႃႇမိူဝ်ႈဝႃးၸိူဝ်းၼၼ်ႉ ၵပ်းၵၢႆႇလွင်ႈၽႃႇဝၼႃႇ တႃႇၼ သီႇလ ၽႃႇဝၼႃႇ ဢၼ်ၸဝ်ႈသြႃႇဝႃႈၵႂႃႇမိူဝ်ႈဝႃးႁေ မိူဝ်ႈၼႆႉၵေႃႈ ႁဝ်းတေၶိုၼ်းဢဝ်ၸိူဝ်းၼၼ်ႉသေ ၶိုၼ်းမႃးႁေႃးၼႄၵၼ် ႁႂ်ႈၸႅင်ႈၸႅင်ႈလႅင်းလႅင်းၼေႃႈ။ လွင်ႈဝႃႈ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ၼႃႈၵၢၼ်ႁဝ်းၼႆႉ မီးသီႇမဵဝ်း ၼႆၼၼ်ႉၼေႃႈ။ ၸဝ်ႈသြႃႇဝႃႈ ၶႃႈဝႃႈ ၼႃႈၵၢၼ်မီးသီႇမဵဝ်းၼႆႉ ၼိုင်ႈၼႆႉ တႃႇၼ တၢင်းလူႇတၢင်းတၢၼ်း၊ သွင်ၼႆႉ ပဵၼ်ၵမ်သိၼ်သီႇလ၊ သၢမ်ၼႆႉ ပဵၼ်သမထၽႃႇဝၼႃႇ၊ သီႇၼႆႉ ပဵၼ်ဝိပသ်သၼႃႇၽႃႇဝၼႃႇ ၼႆ သြႃႇၸဝ်ႈသင်ႇလၢင်ႇၼႄၵႂႃႇ။ ၼႂ်းပုတ်ႉထၽႃႇသႃႇၼႆႉ ၵၢၼ်လူင်ဢၼ်ႁဝ်းဝႄႈဢမ်ႇလွတ်ႈၼႆႉ မီးသီႇမဵဝ်း ၼႆၼေႃႈ။ ႁဝ်းတွင်းဝႆႉၸိူင်ႉၼႆၼႃႇ။ ဢၼ်ၼၢႆးႁဝ်းၶဝ် ၸိူဝ်းႁဝ်းဢမ်ႇပေႃးယၢမ်ႈယိၼ်းၼႆၵေႃႈ တွင်းဝႆႉလႃႈ သီႇ ၼႆၵေႃႈလႆႈၼေႃႈ။ သီႇၼႆႉပဵၼ်တႃႇၼ ၼႃႇ သီႇလ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ မီးသီႇမဵဝ်းဝႃႈ ၼႃႈၵၢၼ်ႁဝ်းၼႆႉ ၵိူတ်ႇမႃးၼႂ်းမိူင်းၵူၼ်းၼႆႉ ပေႃးႁဝ်းဢမ်ႇတၼ်းလႆႈႁဵတ်းၼႆ ႁဝ်းၵေႃႈတေလႆႈတၢႆၵႂႃႇလၢႆလၢႆၼၼ်ႉၼႃႇ။ ပေႃးတေတၢႆၵႂႃႇပႅတ်ႈလၢႆလၢႆၼႆၵေႃႈ ပဵၼ်ၵူၼ်းမႃး မၼုတ်ႉတတပႃႇဝေႃး တူင်ႇလၽေႃး တႃႇတေပဵၼ်ၵူၼ်းမႃး ၼိုင်ႈၵေႃႉ ၼိုင်ႈၵေႃႉၼႆႉ မၼ်းပဵၼ်ယၢပ်ႇၼႃႇၼႆ ၼေႃႈ။ တႃႇတေပဵၼ်ၵူၼ်းမႃး ၼိုင်ႈၵေႃႉ ၼိုင်ႈၵေႃႉၼႆႉ မၼ်းပဵၼ်ယၢပ်ႇၼႃႇၼႃႇ။ ႁဝ်းယႃႇပေၵႂႃႇတူၺ်းၵႆလႄႈၼေႃႈ။ တူၺ်းတီႈဢၼ်ႁဝ်းၼင်ႈဝႆႉၵူၺ်းၵၼ်လႄႈ လွင်ႈဝႃႈပဵၼ်ၵူၼ်းယၢပ်ႇၼႃႇၼႆႉ တီႈတႂ်ႈဢၼ်ႁဝ်းၼင်ႈဝႆႉၼႆႉ မူတ်ႉဝႃႈ ပူၵ်ႇဝႃႈ မူင်ႈဝႃႈ မႅင်းဝႃႈၼႆ ဢၼ်တၢင်းတႂ်ႈႁဝ်းၼင်ႈၼႆႉ တေမီးပဵၼ်လၢႆတူဝ်။ တၢင်းၼိူဝ်ၶိုၼ်ႈၼႆႉၵေႃႈ ၼေႃႈ ၵုင်ႇၵၢဝ်ဝႃႈ ၵုင်ႇၵိဝ်ဝႃႈ ဢီႈသင်ဢီႈသင် တၢင်းၼိူဝ်ၼႆႉ တေမီးလၢႆတူဝ်။ ႁဝ်းမီးၵေႃႉလဵဝ် မႃးၼင်ႈတိၵ်းသိၵ်းတီႈၼႆႈ ပေႃးမႃးတႅၵ်ႈ တိရိတ်ႉသၢၼ်ႇ မူ မႃ ဝူဝ်း ၵႂၢႆး မူင်ႈ မႅင်း ဢၼ်မီးယူႇႁိမ်းႁဝ်းၸိူဝ်းၼႆႉ ပွင်ႇဝႃႈ ၵူၼ်းၼႆႉပဵၼ်ဢေႇၼႃႇ တႃႇတေပဵၼ်ၵူၼ်းမႃးၼိုင်ႈၸၢတ်ႈၼႆႉ ဢမ်ႇငၢႆႈ။ ၵမ်းၼႆႉ ႁဝ်းၼႆႉ ၵၢမ်ႇလီမုၼ်မီး မီးၽုင်းမီးၵၢမ်ႇ ပဵၼ်ၵူၼ်းမႃးယဝ်ႉ။ ပဵၼ်ၵူၼ်းယူဝ်းယူဝ်းၵူၺ်းသေဢမ်ႇၵႃး သမ်ႉမႃးပဵၼ်ၸၢဝ်းၸိူဝ်းပုတ်ႉထၽႃႇသႃႇ မႃးပဵၼ်ၸၢဝ်းၸိူဝ်းပုတ်ႉထၽႃႇသႃႇၵူၺ်းသေဢမ်ႇၵႃး သမ်ႉလႆႈမႃးႁဵတ်းၵၢၼ် ဢၼ်ဝႃႈမိူဝ်ႈၵႆႈ တင်းသီႇမဵဝ်းၼၼ်ႉ ၼႆၼေႃႈ။ ပေႃးပဵၼ်ၵူၼ်းထမ်ႇမတႃႇ တေလႆႈ တေလႆႈႁဵတ်းၵၢၼ်တႃႇၼ လႆႈလူႇလႆႈတၢၼ်းႁေ လႆႈႁဵတ်းၵၢၼ်သီႇလ လႆႈၵမ်သိၼ်ၼွၼ်းၵျွင်းႁေ ၵမ်သိၼ်ၵေႃႈ သမ်ႉတၼ်းႁူႉတီႈပွင်ႇလီလီႁေၵွၼ်ႇၼၼ်ႉၼေႃႈ။ သိၼ်ႁႃႈဝႃႈႁေ ၼႆၵေႃႈၼၼ်ႉၼေႃႈ။ သိၼ်ၼမ်ႇပၢတ်ႈၼိုင်ႈၼႆႉ ၵဝ်ဢမ်ႇၶႂ်ႈဝႃႈ ၵဝ်ဢမ်ႇၵမ်လႆႈ။ သိၼ်ၼမ်ႇပၢတ်ႈသွင်ၼႆႉ ၵဝ်ဢမ်ႇၵမ်လႆႈ။ ၼမ်ႇပၢတ်ႈသၢမ်ၼႆႉ ဢၼ်ၵဝ်ဢမ်ႇၵျိူၵ်ႈ ဢၼ်ၵဝ်ဢမ်ႇဢၢပ်ႈၵမ်လႆႈ ၵဝ်ဢမ်ႇဝႃႈၸွမ်းႁေၵေႃႈယဝ်ႉ သမ်ႉႁဵတ်းၼႆထႅင်ႈၼေႃႈ။ မၼ်းလႆႈလႄႈ ၵမ်မၼ်းလႆႈ ၵမ်သဵင်ႈသဵင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ႁဝ်းႁႃးၸိူဝ်းၼႆႉ သမ်ႉ တၢမ်ၼင်ႇႁဝ်းမႃးပဵၼ်ၵူၼ်းၸၢဝ်းၸိူဝ်းပုတ်ႉထၽႃႇသႃႇသေဢမ်ႇၵႃး သမ်ႉလႆႈမႃးႁဵတ်းၵၢၼ်တြႃးၼႆႉ ၵုသူဝ်ႇၵၢမ်ႇၵဝ်ၼႆႉ လီတႄႉ ႁဝ်းလူဝ်ႇၸူမ်းၸွမ်း ၸၢတ်ႈပၢၼ်ႁဝ်းႁေ ၸိူင်ႉႁဝ်းဝႃႈမိူဝ်ႈသိုၼ်းႁေ တႃႇၼႁေ သီႇလႁေ သမထၽႃႇဝၼႃႇ ဝိပသ်သၼႃႇၽႃႇဝၼႃႇ ၼႆၶႃႈဝႃႈ ၸဝ်ႈသြႃႇသုတ်ႉ ၸဝ်ႈသြႃႇႁဝ်း သင်လၢင်ႇၵႂႃႇဝႃႈ ပေႃးႁဵတ်းၵၢၼ်တႃႇၼၼႆႉ ၸၢတ်ႈလႂ်ပၢၼ်လႂ်ၵေႃႈ တေလႆႈပဵၼ်ၵူၼ်းမီးငိုၼ်းမီးၶမ်း ဢုၵ်ႉၸႃႇၶူဝ်းၶွင်လိူင်ႇမၢၵ်ႈ ယူႇၼႂ်းပုင်ႇပႃႉ 31 ၶူင်း ၶိုၼ်ႈၶိုၼ်ႈလူင်းလူင်းႁေ ၼႃႇ။ ပေႃးမီးသိၼ်သီႇလၼႆၵေႃႈ သိၼ်သီႇလႁဝ်းၼၼ်ႉ ၵူၼ်းမီးသိၼ်သီႇလၼႆႉ ယေႃးၵႃႇတၢင်းပဵၼ်ဢေႇဢေႇသေလႄႈ ဢႃႇယုဢသၢၵ်ႈယၢဝ်းလိူဝ်ပိူၼ်ႈ။ ပေႃးမီးသမထၽႃႇဝၼႃႇ ပေႃးၼႆၸိုင် ႁူပ်ႉႁၼ် သၼ်ႇတြႃး မၵ်ႉတြႃး တီႈၽႄႈၸိူဝ်းၼႃႇ ပထမသၼ်ႇ တုတိယသၼ်ႇ လႆႈတြႃး ၸိူဝ်းၼၼ်ႉသေလႄႈ ပဵၼ် ထိုင်ၵႂႃႇပဵၼ်ဢသၢင်ႈ ပဵၼ်ၶုၼ်ၽီၶုၼ်သၢင်ႁေ ၼၼ်ႉၼႃႇ ပဵၼ်ၶုၼ်ၽီၶုၼ်သၢင်ႁေ ပေႃးပႆႇပႃးဝိပသ်သၼႃႇ ပေႃးၼႆၸိုင် ပႆႇမွတ်ႇၽိုၼ်းမွတ်ႇၽႆးလီၼႆႉ ဢမ်ႇမွတ်ႇၽိုၼ်းမွတ်ႇၽႆးမၼ်းၼႃႇ ပိၵ်ႉသမ်ႉဝႃႈ ၵၢၼ်တႃႇၼ တၢင်းလူႇတၢင်းတၢၼ်းႁဝ်း လူႇတၢၼ်းၼမ်တၼ်းႁိုဝ်သေၵေႃႈယဝ်ႉ ၵၢၼ်သီႇလႁဝ်း ၵၢၼ်ၽႃႇဝၼႃႇႁဝ်း သမထၽႃႇဝၼႃႇ မီးၼမ်တၼ်းႁိုဝ်ၵေႃႈယဝ်ႉ ပေႃးဝႃႈမိူဝ်ႈပဵၼ်ၶုၼ်ၽီၶုၼ်သၢင်ယူႇၵေႃႈ တေႃႇပေႃးဝႃႈၵုသူဝ်ႇႁဝ်းသဵင်ႈယဝ်ႉၼႆၵေႃႈ ၶိုၼ်းလူင်းမႃးၶိုၼ်း ပေႃးလူင်းမႃးၶိုၼ်းယဝ်ႉၼႆၵေႃႈ ၶိုၼ်းမႃးၵိူတ်ႇႁေ မႃးပဵၼ်ႁေ တၢႆႁေ ၵိူတ်ႇႁေ ပဵၼ်ႁေ တၢႆႁေၼႆႉ တီႈၼႂ်းသမ်ႇသရႃႇၼႆႉ ယၢဝ်းၼႃႇယဝ်ႉ ယၢဝ်းၼႃႇယဝ်ႉ။ ႁဝ်းႁႃးသြႃႇတၵႃႇၼႆႉ ပႆမႃးၼႂ်းၵၢဝ်းတၢင်းသမ်ႇသရႃႇၼႆႉ ပွင်ႇဝႃႈယၢဝ်း ဝႃႈယၢဝ်း ႁိုင်ဝႃႈႁိုင်ဢႃႈ။ မိူဝ်ႈဝႃးၸဝ်ႈသြႃႇဝႃႈၵေႃႈ ၵွင်လုပ်ႇႁဝ်းတၢၼ်ႇလႂ်ၵေႃႈ ၵွင်လုပ်ႇႁဝ်းတၢၼ်ႇလွႆဢွၼ်ႇ ၼေႃႈ။ ၵွင်လုပ်ႇႁဝ်းၸိူဝ်းၼႆႉ တၢၼ်ႇလွႆဢွၼ်ႇ ၵိူတ်ႇၵိူတ်ႇပဵၼ်ပဵၼ်တၢႆတၢႆတိၵ်းတိၵ်းဢႃႈ။ ပေႃးႁဝ်းပႆႇလႆႈမၵ်ႉတြႃး ၽူဝ်ႇတြႃး ၼေႃႈ ပႆႇလႆႈမၵ်ႉ ပႆႇလႆႈၽူဝ်ႇ ပႆႇလႆႈၼိပ်ႉပၢၼ်ႇႁေ ပေႃးၼႆၸိုင် ၵိူတ်ႇၵိူတ်ႇပဵၼ်တၢႆတၢႆတိၵ်းတိၵ်း။ ၵမ်းၼႆႉ သဵၼ်ႈတၢင်းတႃႇဢွၵ်ႇမူၼ်ႉပူၼ်ႉလွတ်ႈ တႃႇတီႈတၢင်းတၢႆၼႆႉ ပေႃးပႆႇလႆႈၼိပ်ႉပၢၼ်ႇၼႆ ပႆႇပူၼ်ႉလႆႈၼႆၼႃႇ။ ပေႃးပႆႇပူၼ်ႉလႆႈၼႆၵေႃႈ ပိူင်လူင်မၼ်း တြႃးဢၼ်ႁဝ်းဝႃႈမႃး မိူဝ်ႈၵႆႈသီႇမဵဝ်းၼၼ်ႉ ႁဝ်းလူဝ်ႇလႆႈႁဵတ်းပႃး သမထယဝ်ႉၼႆၵေႃႈ လူဝ်ႇလႆႈႁဵတ်းပႃးဝိပသ်သၼႃႇ ၼေႃႈ။ ၵူၼ်းႁဵတ်းၵၢၼ်သမထၼႆႉ ဢၼ်ႁဝ်းမႃးၼင်ႈယူႇၼႆႉ ပဵၼ်သမထၼႆႉ ဢၼ်ႁဝ်းတိုၵ်ႉၼင်ႈယူႇၼႆႉ တူၺ်းလူမ်းၶဝ်ႈ ထူၺ်ႈၶဝ်ႈၼႆၵေႃႈ ႁဝ်းတွင်းၸွမ်းဝႃႈ ထူၺ်ႈၶဝ်ႈ သုတ်ႇၶဝ်ႈၵႂႃႇတီႈၶူႈလင်ႁေ ၶိုၼ်းထူၺ်ႈဢွၵ်ႇၼႆၵေႃႈ ဢွၵ်ႇၵႂႃႇတီႈၶူႈလင်ႁေ ထူၺ်ႈၶဝ်ႈၼႆၵေႃႈ ႁႂ်ႈႁူႉၸွမ်းဝႃႈ ထူၺ်ႈၶဝ်ႈယဝ်ႉ။ ပေႃးဝႃႈထူၺ်ႈဢွၵ်ႇၼႆၵေႃႈ ထူၺ်ႈဢွၵ်ႇၵႂႃႇယဝ်ႉၼႆ။ ၽွင်းမိူဝ်ႈႁဝ်းတိုၵ်ႉထူၺ်ႈၶဝ်ႈထူၺ်ႈဢွၵ်ႇၼၼ်ႉ ပွင်ႇဝႃႈ ၸႂ်ႁဝ်းၼႆႉ ဢမ်ႇၽုင်ႉဢမ်ႇပိဝ်ၵႂႃႇတၢင်းလႂ်။ ၸႂ်ဢၼ်ႁဝ်းၼႆႉ မီးဝႆႉတီႈၸိၵ်းၶူႈလင်ႁဝ်းၼၼ်ႉ ပေႃးၼႆၸိုင် ၸႂ်လေႃးၽ ဢၼ်ၶႂ်ႈလႆႈၵေႃႈ ဢမ်ႇပဵၼ်မႃး ဢမ်ႇၵိူတ်ႇမႃးယဝ်ႉ။ ၸႂ်တေႃးသ ဢၼ်ၸႂ်လမ်သႆႈၵမ်ႇပိူၼ်ႈၵေႃႈ ဢမ်ႇၸၢင်ႈလႅၼ်ႈၶဝ်ႈမႃး။ ၸႂ်မေႃးႁ ဢၼ်သုမ်ႇၵုမ်ႈပိင်းတၼ်လူင်ၼၼ်ႉၼႆၵေႃႈ ဢမ်ႇၸၢင်ႈၶဝ်ႈမႃးယဝ်ႉ။ ၽွင်းၼၼ်ႉ ပွင်ႇဝႃႈ ဢၵုသူဝ်ႇႁဝ်းၼႆႉ မၼ်းပဵၼ်ၼၼ်ႉၼႃႇ။ ပေႃးဢမ်ႇပဵၼ်ဢၵုသူဝ်ႇၵေႃႈ လႆႈၵတ်းယဵၼ်။ ဢၵုသူဝ်ႇၼႆႉ ငဝ်ႈႁၢၵ်ႈမၼ်းပဵၼ်ထၢင်ႇၼၼ်ႉ ႁႂ်ႈပဵၼ် ဢၼ်ႁဝ်းဝႃႈမိူဝ်ႈၵႆႈၼၼ်ႉၼႃႇ လေႃးၽ တေႃးသ မေႃးႁ ဢၼ်ၼႆႉပိူၼ်ႈႁွင်ႉဝႃႈ ဢၵုသလမူႇလ သၢမ်ဢၼ်ၼႃႇ။ ပဵၼ်ငဝ်ႈႁၢၵ်ႈဢၵုသူဝ်ႇၼႆႉ ပဵၼ်မႃးတီႈသၢမ်ဢၼ်ၼႆႉ။ ပေႃးပဵၼ်ၸိူင်ႉၼၼ် ယေႃးၵီႇႁဝ်းၶဝ် ၽွင်းမိူဝ်းမႃးၼင်ႈၵၢၼ်တြႃးယူႇၼႆႉ ပေႃးၼႆၸိုင် ႁဝ်းမႃးၼင်ႈတူၺ်းလူမ်းၶဝ်ႈ ၵေႃႈႁႂ်ႈတွင်းၸွမ်းဝႃႈ ၶဝ်ႈထူၺ်ႈၶဝ်ႈယဝ်ႉ ၵတ်းငႅၼ်းလူင်းၶဝ်ႈၵႂႃႇတီႈၶူႈလင်ႁဝ်းႁေ ပေႃးမႃးထူၺ်ႈဢွၵ်ႇၶိုၼ်း ပေႃးၼႆၵေႃႈ ၶိုၼ်းဢွၵ်ႇၵႂႃႇတီႈၶူႈလင်ႁဝ်းၼၼ်ႉၼႆ ၶိုၼ်းၵႂႃႇထူၺ်ႈသႂ်ႇတီႈ သီႇသေႃးပတၢင်းၼိူဝ်ၼႆၵေႃႈ ဢုၼ်ႇဢုၼ်ႇဢုၼ်ႇၼႆ ဢွၵ်ႇၵႂႃႇ တွင်းလူမ်းၶဝ်ႈ လူမ်းဢွၵ်ႇၼႆႉ ပွင်ႇဝႃႈ ႁဵတ်းႁႂ်ႈတူဝ်ၼိမ် ၸႂ်ၼိမ်ၼႃႇ ႁဵတ်းႁႂ်ႈတူဝ်ၼိမ် ၸႂ်ၼိမ်။ ၵမ်းၼႆႉ တႃႇတေႁဵတ်းလႆႈတူဝ်ၼိမ် ၸႂ်ၼိမ်ၼႆႉ မိူဝ်ႈၵႆႈႁဝ်းဝႃႈၵႂႃႇၼၼ်ႉ ႁဝ်းသမ်ႉလူဝ်ႇၵူဝ် ၵမ်းၼႆႉ ၵူဝ်ၶႃၸဵပ်း ၵူဝ်ဢႅဝ်ၸဵပ်း ၵမ်းပေႃးၶႃႈၼင်ႈၵႂႃႇမဝ်းၵႂႃႇ ႁႂ်ႈလူဝ်ႇၶႃႈတေပဵၼ်သင် ဢလူဝ်ႇၶႃႈၼႆႉ ဢၸၢတ်ႈၵွၼ်ႇဝၼ်းလင် ၶႃႈယၢမ်ႈႁဵတ်းသင်မႃးတီႈပိူၼ်ႈၵေႃႈဢမ်ႇႁူႉ ၼေႃႈ။ ၸၢတ်ႈၼႆႉ ၸဵမ်မိူဝ်ႈလႂ်မိူဝ်ႈလႂ်ၵေႃႈ ဢၼ်ၶႃႈႁဵတ်းတီႈပိူၼ်ႈၵေႃႈမီး ပိူၼ်ႈႁဵတ်းတီႈၶႃႈၵေႃႈမီးယူႇ။ ၶႃႈၼႆႉ မီးဢပျၢတ်ႈလၢႆပိူင်လၢႆမဵဝ်းၼႃႇ ယူႇ ပေႃးမႃးၼင်ႈတြႃးဢမ်ႇလႆႈယူႇ။ တူဝ်ၶႃႈၼႆႉၵေႃႈ ပေႃးၸဵပ်းမႃး ၵူဝ်ပဵၼ်ၼၼ်ပဵၼ်ၼႆ ပဵၼ်မႃးၵႅၼ်ႇသိူဝ်ႈလၢႆ ၵူဝ်ၸဵပ်း ၵူဝ်ၵူၼ်ႉ ၵူဝ်မွႆႈၼႆ ၸႂ်ၼၼ်ႉတေပေႃႇမႃး။ ၽွင်းမိူဝ်ႈႁဝ်းတိုၵ်ႉၼင်ႈၼၼ်ႉ ပေႃႇမႃး။ ၵွပ်ႈပိူဝ်ႈၼၼ်လႄႈ ပေႃႇမႃးၸိူင်ႉႁိုဝ်ၵေႃႈယဝ်ႉ မိူဝ်ႈၵႆႈႁဝ်းဝႃႈၵႂႃႇဝႃႈ ဢိမဟံ ၽၼ်ႇတေႇ ဢတ်ႉတၽႃႇဝံ ၽၵဝတေႃး ပႃႇၼုပေႇတင်ႇ ပရိၵ်ႉသသႃႇမိ။ ၶၼ်ႇထႃႇႁႃႈပႃး တူဝ်ၵဝ်ၶႃႈ ၸႂ်ၵဝ်ၶႃႈၼႆႉ တေဢဝ်မိူဝ်ႈၼႆႉၵႂႃႇ တေႃႇၸူဝ်ႈဢသၢၵ်ႈၼၼ်ႉ ၵဝ်ၶႃႈဢဝ်လူႇတၢၼ်းဝႆႉ တမ်ႈတီႈၽြႃးပဵၼ်ၸဝ်ႈယဝ်ႉ။ လိူဝ်သေၼၼ်ႉၵေႃႈ ဢဝ်လူႇတၢၼ်းဝႆႉတီႈ သြႃႇသမႃး ၸဝ်ႈၵျေးၸူး ၵူႈပႃးပႃး ၵူႈတူၼ်တူၼ်ယဝ်ႉၼႆ။ တူဝ်ယေႃးၵီႇႁဝ်းၶဝ်ၼႆႉတႄႉ ဢဝ်လူႇဝႆႉတမ်ႈတီႈၽြႃးပဵၼ်ၸဝ်ႈယဝ်ႉ။ မၼ်းပဵၼ်ႁင်ဝႃႈ ၼေႃႈ တိုၵ်ႉတီႈႁူဝ်ၸဵပ်းၼႆၵေႃႈ တူဝ်ႁဝ်းၼႆႉ ပေႃးလူႇဝႆႉလူင် ဢိသတတႃႇၼၼႆႉၼႃႇ ဢဝ်တူဝ်ႁဝ်းလူႇဝႆႉၵမ်းလဵဝ်။ လူႇၶဝ်ႈၸေႃႉၽၵ်းၵၢၵ်ႇႁဝ်း လႆႈလူႇလႆႈတၢၼ်းမႃး လၢႆၸိူဝ်ႉလၢႆမဵဝ်း လႆႈယၢမ်ႈလူႇမႃး လၢႆပိူင်လၢႆမဵဝ်းၼႆယဝ်ႉ။ ပွၵ်ႈၼႆႉသမ်ႉၸႂ်ႈၼႃႇ ပေႃးမိူဝ်ႈႁဝ်းဝႃႈၵၢၼ်တြႃးၼႆႉ ႁဝ်းသမ်ႉလႆႈဢဝ်တူဝ်ႁဝ်းလူႇၵႂႃႇယဝ်ႉၼႃႇ ယႃႇပေၵူဝ်ပဵၼ်ၼၼ်ပဵၼ်ၼႆယူႇလႃႈ။ ႁဝ်းလူႇဝႆႉၽြႃးပဵၼ်ၸဝ်ႈ ယဝ်ႉ ၸၢတ်ႈၵွၼ်ႇဝၼ်းလင် ၵဝ်တေမီးဢပျၢတ်ႈသင်သေၸိူဝ်ႉသေမဵဝ်းယဝ်ႉဢေႈ ၼႆ ႁဝ်းၼႂ်းၸႂ်ႁဝ်းဢမ်ႇသၢင်ႈလၢင်းၼၼ်ႉၼႃႇ။ ၵူၼ်းႁဝ်းၼႆႉ မီးဢပျၢတ်ႈၵူႈၵေႃႉၵူႈၵေႃႉၼႃႇ။ ပေႃးမီးဢပျၢတ်ႈၸိူင်ႉၼၼ် ႁဝ်းၵေႃႈသေယွၼ်းတွင်းပၢၼ်ႇပိူၼ်ႈၼႃႇ။ ဢေႃႈ တူဝ်ၵဝ်ၶႃႈၼႆႉ ၸဵမ်မိူဝ်ႈဢၼမတၵသမ်ႇသႃႇ ၸႃႉတေပဵၼ်မႃး လၢႆၸၢတ်ႈလၢႆပၢၼ် ၸိူဝ်းၼၼ်ႉ ဢၼ်ၵဝ်ၶႃႈႁူႉလႆႈသင် ဢၼ်ၵဝ်ၶႃႈဢမ်ႇႁူႉလႆႈသင် သင်ၸိူဝ်ႉလႆႈၽိတ်းမႅၼ်ႈ ၵႃႇယၵမ်ႇ တူဝ်လႆႈႁဵတ်းၽိတ်းပိူင်ႈ၊ ဝၸီႇၵမ်ႇ သူပ်းလႆႈလၢတ်ႈၽိတ်းပိူင်ႈ၊ မၼေႃးၵမ်ႇ ၸႂ်လႆႈၵၢမ်ႇၽိတ်းပိူင်ႈ တီႈၵူၼ်းသေၵေႃႉသေၵူၼ်းလႆႈသင်။ ယၢမ်းၽွင်းမိူဝ်ႈလဵဝ် ၵဝ်ၶႃႈယူႇတီႈၼႆႈသေလႄႈ ယွၼ်းတွင်းပၢၼ်ႇသူ ယႂ်ႇယႂ်ႇၼမ်ၼမ်ယဝ်ႉ ၼႆ ႁဝ်းၶႃႈတွင်းပၢၼ်ႇၼႃႇ မိူဝ်ႈၵႆႈ။ ယဝ်ႉၵမ်းၼႆႉ ႁဝ်းၶႃႈၶႂၢင်းပၼ်ပိူၼ်ႈၼၼ်ႉ ႁဝ်းယွၼ်းတွင်းပၢၼ်ႇပိူၼ်ႈ ပိူၼ်ႈၶႂၢင်းပၼ်ႁဝ်းလီလီငၢမ်းငၢမ်းဢႃႈ။ ၵမ်းၼႆႉ တူဝ်ႁဝ်းၵေႃႈ သမ်ႉလူဝ်ႇလႆႈၶႂၢင်းပၼ်ပိူၼ်ႈၶိုၼ်းၼၼ်ႉၼႃႇ ၼေႃႈ။ ပေႃးဢၼ်ႁဝ်းၽိတ်းပိူၼ်ႈ ႁႂ်ႈပိူၼ်ႈၶႂၢင်းပၼ်ႁဝ်းလႃႈလႆႈ၊ ပေႃးဢၼ်ပိူၼ်ႈၽိတ်းႁဝ်း ႁဝ်းသမ်ႉၶႂ်ႈဝၢင်းၶႂၢင်းပၼ် တေဢမ်ႇလႆႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈထႅင်ႈ ၸဵမ်မိူဝ်ႈဢၼမတၵၼႆႉ ၸဵမ်မိူဝ်ႈၵမ်ႇၽႃႇ တေၸႃႉတင်ႈပဵၼ်မႃးၼၼ်ႉၼႃႇၼေႃႈ၊ ၸဵမ်မိူဝ်ႈဢၼမတၵ သမ်ႇသႃႇ ၸႃႉတင်ႈပဵၼ်မႃး ႁဝ်းႁႃးပႆမႃး ၼႂ်းၶၢဝ်းတၢင်းသမ်ႇသရႃႇ ၵိူတ်ႇၵိူတ်ႇပဵၼ်တၢႆတၢႆၼႆႉ ၵိူတ်ႇယဝ်ႉပဵၼ် ပဵၼ်ယဝ်ႉတၢႆ တၢႆယဝ်ႉလူႉ လူႉယဝ်ႉတၢႆၶိုၼ်းတိၵ်းတိၵ်း ပႆမႃး ၼႂ်းၶၢဝ်းတၢင်းသမ်ႇသရႃႇ ယၢဝ်းႁီးလူင်ၼႆႉ သင်ၸိူဝ်ႉဝႃႈ သူၸဝ်ႈ သေၵေႃႉသေၵူၼ်း ၽူႈလႂ်ၽႂ်သေဢမ်ႇဝႃႈ လႆႈၽိတ်းမႅၼ်ႈ ၵႃႇယၵမ်ႇ လႆႈႁဵတ်းၽိတ်းပိူင်ႈ တူဝ်လႆႈႁဵတ်းၽိတ်းပိူင်ႈၼိူဝ်ၵဝ်ၶႃႈၵေႃႈလီ၊ ဝၸီႇၵမ်ႇ သူပ်းလႆႈၽိတ်းပိူင်ႈၼိူဝ်ၵဝ်ၶႃႈၵေႃႈလီ၊ မၼေႃးၵမ်ႇ လႆႈၽိတ်းပိူင်ႈၼိူဝ်ၵဝ်ၶႃႈၵေႃႈလီ၊ ဝၼ်းမိူဝ်ႈၼႆႉ ၵဝ်ၶႃႈဢဝ်တင်းမဵတ်ႉတႃႇတြႃးယႂ်ႇၼမ်သေလႄႈ ဝၢင်းၶႂၢင်းပူတ်းပွႆႇပၼ်သူၸဝ်ႈ ၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်း တီႈၶႃႈယဝ်ႉၼႆ။ ႁဝ်းၶႃႈၵေႃႈ ၶႂၢင်းပၼ်ပိူၼ်ႈလီလီငၢမ်းငၢမ်း၊ ပိူၼ်ႈၵေႃႈၶႂၢင်းပၼ်ႁဝ်း ၵေႃႈၶႂၢင်းပၼ်ပိူၼ်ႈၼၼ်ႉလႄႈ ပွင်ႇဝႃႈ တူဝ်ႁဝ်းၼႆႉ ၸိုၼ်ႈၸၢင်ႇမူတ်းသႂ်လီၼႃႇယဝ်ႉ။ ပေႃးၸိုၼ်ႈၸၢင်ႇမူတ်းသႂ် ႁဝ်းၸင်ႇတေလႆႈႁဵတ်း ၵၢၼ်တြႃးႁဝ်းၼၼ်ႉၼႃႇ ၼႃႇ။ ႁဝ်းဢမ်ႇမီးသင်ၵေႃႈလူး၊ တူဝ်ႁဝ်းၵေႃႈ လူႇၽြႃးပဵၼ်ၸဝ်ႈယဝ်ႉ၊ ၸႂ်ႁဝ်းၵေႃႈ လူႇၽြႃးပဵၼ်ၸဝ်ႈယဝ်ႉ၊ တီႈပိူၼ်ႈၵေႃႈ ယွၼ်းၶႂၢင်းယဝ်ႉ၊ ဢၼ်ပိူၼ်ႈၽိတ်းႁဝ်းၵေႃႈ ၶႂၢင်းပၼ်ပိူၼ်ႈလီလီငၢမ်းငၢမ်းယဝ်ႉ။ ၵမ်းၼႆႉ ႁဝ်းတေလႆႈႁဵတ်းၵၢၼ်သုၼ်ႇတူဝ်ႁဝ်းၵူၺ်းၼေႃႈ။ ၵၢၼ်သုၼ်ႇတူဝ်ၼႆႉ ၽႃႇဝၼႃႇ၊ ၵၢၼ်ၽႃႇဝၼႃႇၼႆႉ မိူဝ်ႈၸဝ်ႈၶူးၸၼ်တိမႃႇၵေႃႈ လၢတ်ႈမႃး ၶၢဝ်းယၢမ်းၼင်ႈတြႃး တေလႆႈဝႆႉၸႂ်ၸိူင်ႉႁိုဝ်၊ တေလႆႈပွင်ပေႃးပဵၼ်မႃး ဝေႇတၼႃႇ ၸဵပ်းမႃး ၵူၼ်ႉမႃး တေလႆႈဝႆႉၸႂ်ၸိူင်ႉႁိုဝ်ၼႆ ၸဝ်ႈၶူးၸၼ်တိမႃႇၵေႃႈ ယၢမ်ႈမႃးလၢတ်ႈႁဵမ်ၵႃႈ ၸဝ်ႈသြႃႇသုၶမ်းၵေႃႈ ၸီႉၼႄတၢင်းမၼ်း ၼၼ်ႉၼေႃႈ၊ ၸီႉၼႄတၢင်းမၼ်းယဝ်ႉ။ ပေႃးပဵၼ်ၸိူင်ႉၼၼ် လွင်ႈသမထၽႃႇဝၼႃႇ လႄႈ ဝိပသ်သၼႃႇၽႃႇဝၼႃႇၼၼ်ႉ ႁဝ်းလူဝ်ႇတွင်းဢၼ်ၵႅပ်ႈၵႅပ်ႈမၼ်းဝႃႈ ဢၼ်ႁဝ်းၶႃႈၼင်ႈယူႇၼႆႉ ဢၼ်ႁဵတ်းႁႂ်ႈလူမ်းၶဝ်ႈလူမ်းဢွၵ်ႇ တူဝ်ၼိမ် ၸႂ်ၼိမ်ၼၼ်ႉ ဢၼ်ၼၼ်ႉႁွင်ႉဝႃႈ သမထၽႃႇဝၼႃႇ ၼႆ။ ဢၼ်ႁဝ်းႁဵတ်းၼင်ႈမႃးၼႆႉ ပွင်ႇဝႃႈ ႁဵတ်းႁႂ်ႈတူဝ်ႁဝ်းၵေႃႈၼိမ် ၸႂ်ႁဝ်းၵေႃႈၼိမ် ဢၼ်ပၼ်ၽူင်ႉၵႂႃႇတင်းလၢႆၼႆႉ ႁွင်ႉဝႃႈ သမထၽႃႇဝၼႃႇ ၼႆ။ ဝိပသ်သၼႃႇၽႃႇဝၼႃႇသမ်ႉ ဢၼ်ႁဝ်းၼင်ႈသမထၽႃႇဝၼႃႇ ႁဵတ်းႁႂ်ႈတူဝ်ၼိမ် ၸႂ်ႁဝ်းၵေႃႈၼိမ် တူဝ်ႁဝ်းၵေႃႈၼိမ်မႃးၸွမ်းၸွမ်းယဝ်ႉ ပေႃးၼႆၸိုင် သမ်ႉလႆႈဢဝ်ၺၢၼ်ႇမၼ်းမႃးၸိမ်သႂ်ႇတီႈတူဝ်ႁဝ်းၶိုၼ်းၼႃႇၵေႃႈမႄႈ။ ဢေႃႈ တီႈတူဝ်ၵဝ်ၶႃႈၼႆႉ မီးသင်လၢႆလၢႆဢေႈ ၼႆ ႁဝ်းလူဝ်ႇလႆႈတွင်းလႆႈသွင်မဵဝ်း။ ဢွၼ်တၢင်းသုတ်းၼႆႉ တူဝ်ႁဝ်းၼႆႉမီးသင်၊ တူဝ်ၶၼ်ႇထႃႇၵဝ်ၼႆႉ မီးသင်လၢႆလၢႆၼႆ ၼႆ ၼိုင်ႈ မၼ်းတေမီး ပေႃးၵႂၢမ်းတႆးႁဝ်းဝႃႈၵေႃႈ မီးတူဝ်ႁေ မီးၸႂ်ႁေ သွင်မဵဝ်းၼေႃႈ။ တူဝ် ၸႂ် ၼႆႉ တွင်းၵႅပ်ႈၵႅပ်ႈဝႆႉ။ ႁဝ်းလူဝ်ႇဝူၼ်ႉတႃႇၵူၼ်းတင်းၼမ်ဢႃႈၼေႃႈ။ ပေႃးႁဝ်းလၢတ်ႈၶဝ်ႈလိုၵ်ႉၶဝ်ႈလမ်လႆႈ လူဝ်ႇလၢတ်ႈၵႂၢမ်းဝၢၼ်ႈၼွၵ်ႈႁွင်ႈၵၼ်ၼႆႉ။ တူဝ်ႁေ ၸႂ်ႁေ ၼႃႇ၊ တူဝ်ၼႆႉပဵၼ်တူဝ်ႁဝ်းႁေ ၸႂ်ၼႆႉပဵၼ်ၸႂ်ႁဝ်းႁေ။ မၼ်း ပေႃးမႃးၸႅၵ်ႇၵၼ်ပေႃးၼႆၵေႃႈ တူဝ်ဢၼ်ၼိုင်ႈ ၸႂ်ဢၼ်ၼိုင်ႈ မႃးပွင်းၵၼ်ဝႆႉၼႆႉၼႃႇ။ တူဝ်ဢၼ်ၼိုင်ႈ ၸႂ်ဢၼ်ၼိုင်ႈ။ တီႈတူဝ်ၵဝ်ၶႃႈ ၸႂ်ၵဝ်ၶႃႈၼႆႉ သွင်ပႃးၼႆႉ ဢၼ်ႁွင်ႉဝႃႈ တူဝ်ရုပ်ႈၼႆႉပဵၼ်တူဝ် ၼႃႇ၊ တူဝ်ၼႆႉ ၼႂ်းတြႃးႁွင်ႉဝႃႈရုပ်ႈ ၼႆဝႃႈ။ တူဝ်ၼႆႉႁွင်ႉဝႃႈရုပ်ႈ ၼႃႇ၊ ၸႂ်ၼႆႉႁွင်ႉဝႃႈၼၢမ်ႇ ၼႆဝႃႈ။ ၼႂ်းၵႂၢမ်း ၼႂ်းပႃႇလိ ပေႃးၵႂၢမ်းႁဝ်းတေဝႃႈၵေႃႈ တူဝ်ၸႂ် ၼႆၵႃႈ ၼႃႇ။ ၵမ်းၼႆႉ သၽေႃးတြႃး တူဝ်ၸႂ်ၼႆႉ ၼႆဝႃႈ။ ဢၼ်ၼႆႉ တေလၢတ်ႈလွင်ႈဝိပသ်သၼႃႇၼႃႇ။ တူဝ်လႄႈၸႂ်ၼႆႉ ၶႃသမ်ႉၽၢတ်ႇၵၼ်ဢမ်ႇလႆႈၵေႃႈမႄႈ၊ ၶႃဢမ်ႇၽၢတ်ႇၵၼ်လႆႈ။ ဢၼ်ႁဝ်းၸႂ်ၼိမ်မႃးၸွမ်းၸွမ်းၼႆႉ ၸွင်ႇဝႃႈ တီႈတူဝ်ၵဝ် ၸႂ်ၵဝ် ဢၼ်ႁွင်ႉဝႃႈ ရုပ်ႈတြႃး ၼၢမ်ႇတြႃး သွင်ပႃးၼႆႉ ဢၼ်ၶႃၸုလုမ်းပွင်းၵၼ်ဝႆႉယူႇၼႆႉ ၼေႃႈ၊ ဢၼ်ၶႃၸုလုမ်းပွင်းၵၼ်ဝႆႉ သႃၶႃသွင်ၵေႃႉ ႁူမ်ႈၵၼ်ႁဵတ်းၵၢၼ်ယူႇၼႆႉ မၼ်းမီးသၽေႃးတြႃးသင်လႃႇ ပေႃးၼႆၸိုင်ၼႆ ဢေႃႈ မီးသၽေႃးဢၼိၵ်ႉၸ။ ၸိၵ်းႁူဝ်တေႃႇပၢႆတိၼ်ၼႆႉ မီးသၽေႃးဢၼိၵ်ႉၸၼႆႉ။ ဢၼိၵ်ႉၸၼႆႉ ဢမ်ႇမၼ်ႈဢမ်ႇၵိုမ်းၼႆႉ လူႉလႅဝ်လႅၵ်ႈလၢႆႈ ၵူႈၶိင်ႇၵူႈၶၢဝ်းၼႆႉ၊ လူႉလႅဝ်လႅၵ်ႈလၢႆႈ ၵူႈၶိင်ႇၵူႈၶၢဝ်း။ တေလႆႈမႃးတူၺ်းသင်လႄႈဝႃႈ ႁူႉဝႃႈ လူႉလႅဝ်လႅၵ်ႈလၢႆႈ ၵူႈၶိင်ႇၵူႈၶၢဝ်းၼႆႉ ၸိၵ်းႁူဝ်တေႃႇပၢႆတိၼ် ၵမ်းႁူဝ်ၸဵပ်းမႃးႁေဝႃႈ ၵမ်းသၢၼ်ႇၽိုၼ်းၽိုၼ်းၽၢၼ်းၽၢၼ်းႁေဝႃႈ လူင်းၵႂႃႇတီႈဢႅဝ်ဢႃႈ၊ ပေႃးဢႅဝ်မႃးတီႈၶႃဝႃႈ ၶႃသၢၼ်ႇလူင်းၵႂႃႇပၢႆတိၼ်ဢႃႈ။ ပေႃးၼၼ်ၵေႃႈ မႂ်းသၢၼ်ႇတီႈပၢႆတိၼ်ၵေႃႈလႄႈ မႂ်းယႃႇပေၶိုၼ်ႈမႃးတၢင်းႁူဝ် သမ်ႉၸႂ်ႈသၢၼ်ႇလူင်းၶိုၼ်ႈမႃး ၵူၼ်ႈမႃး မူၺ်မႃး ၸဵပ်းမႃး ၸဵပ်းသေသေလႄႈ မႂ်းယႃႇပေႁၢႆပွၵ်ႈလူး။ ပေႃးၼၼ်ၵေႃႈၼႆ သမ်ႉၽွမ်ႉၵွၼ်ႇ ၵမ်းသမ်ႉၶိုၼ်းႁၢဝ်ႈႁၢႆၵႂႃႇၶိုၼ်းၼႆ။ ဢၼ်ၼႆႉ ပွင်ႇဝႃႈ မၼ်းမၼ်ႈၵိုမ်းၼၼ်ႉၼႃႇ ပဵၼ်ယူႇတီႈၼႆႈ ဢၼ်ႁၼ်ပိတ်ႉၸုပၼ်ႇ ဢၼ်ႁၼ်ဢွၵ်ႇမိူဝ်ႈလဵဝ်။ ယဝ်ႉ ပေႃးထႅင်ႈမဵဝ်းသမ်ႉ ၼၢႆးႁဝ်းၶဝ် ၶိင်းႁဝ်းၶဝ် မိူဝ်ႈၵေႃႉလဵၵ်ႉလဵၵ်ႉ မိူဝ်ႈပူၼ်ႉမႃးမွၵ်ႈ 30 ပီၼႆလႄႈၼေႃႈ။ ၶၢဝ်းၼၼ်ႉ ႁဝ်းၵေႃႉလဵၵ်ႉလဵၵ်ႉၵူၺ်းၼေႃႈ၊ ၼႃႈတႃႁဝ်းၵေႃႈဢမ်ႇႁဵဝ်ႇလူး၊ ၼႃႈတႃႁဝ်းၵေႃႈဢမ်ႇႁဵဝ်ႇ၊ ၼူၵ်ႉၵဵဝ်ႇၵေႃႈဢမ်ႇမႃးသၵ်းတႃႁဝ်း၊ ဢမ်ႇႁၼ်ႁွႆးသင်။ ၼႃႈႁဝ်းလိူင်ႇတဵင်တဵင်တွင်တွင်။ ၽိူဝ်ႇထိုင်မိူဝ်ႈလဵဝ်ၵေႃႈ ၶွင်ၼွႆႉ ၼႃႈႁဝ်းႁဵဝ်ႇမႃး ၼူၵ်ႉၵဵဝ်ႇတၼ်းမႃးသၵ်းၵႂႃႇမိူဝ်ႈလႂ် တၼ်းမႃးယၢႆးမိူဝ်ႈလႂ်ၵေႃႈ ဢမ်ႇႁူႉ၊ ၼႃႈႁဝ်းႁဵဝ်ႇ ထီႉယီႉထေႃးယေႃးမႃး။ မိူၼ်မိူဝ်ႈႁဝ်းလဵၵ်ႉၵၼ်ၼႃႇ။ ဢၼ်ၼၼ်ႉၵေႃႈ ပွင်ႇဝႃႈပဵၼ် မၼ်ႈၵိုမ်း ပဵၼ်ဢၼိၵ်ႉၸသၽေႃး မၼ်းလႅၵ်ႈလၢႆႈမႃး ၼႃႇ။ ၼၼ်ႉၵူၺ်းသေဢမ်ႇၵႃး ၵမ်းၼႆႉ မိူဝ်ႈၼၼ်ႉၼႆႉ လင်ႁဝ်းၵေႃႈဢမ်ႇၵွမ်ႈ ၼႃႇ။ တေႃႈလဵဝ် လင်ၵေႃႈၵွမ်ႈမႃး ၼၼ်ႉၵေႃႈပဵၼ်ဢၼိၵ်ႉၸ မၼ်ႈၵိုမ်း ၼႃႇ။ ၵမ်းၼႆႉ ၶူၼ်ႁူဝ်ႁဝ်းၵေႃႈ မိူဝ်ႈၼၼ်ႉတႄႉ လမ်ၵွမ်ႈၵွမ်ႈ တေႃႈလဵဝ် ၶိင်းၵလႃးမႃးၶၢႆၸႃႇသၢၼ်ၼေႃႈ ဢဝ်မႃးဝုတ်ႉသႂ်ႇၵမ်းဢိတ်း ၵမ်းဢိတ်းၵေႃႈ ၶၢဝ်တင်းၶၢဝ် ဢၼ်ၶၢဝ်ဢၼ်လမ်လေႃးၵၼ်မႃးၼႆႉၼႃႇ။ တင်းၸႃႇသၢၼ်ၶိင်းၵလႃးႁေ တင်းၶူၼ်ႁူဝ်ၵေႃႈ လေႃးလီလေႃးလႄးၵၼ်မႃး ၶူၼ်ႁူဝ်ၵေႃႈၶၢဝ်မႃး။ ၶဵဝ်ႈဢၼ်ႁဝ်းသီပၼ်ၵူႈဝၼ်း ၵူႈဝၼ်းၼၼ်ႉၵေႃႈ ၶဵဝ်ႈႁဝ်းၵေႃႈ ၵၼ်ႉသီပၼ် ထူဝ်းပၼ် ၵူဝ်ၸဵပ်း ၵူဝ်ပဵၼ်ၼၼ်ပဵၼ်ၼႆ မွင်းၵိၼ်ၶဝ်ႈယဝ်ႉ ၵၼ်ႉသီၵၼ်ႉပွတ်ႇပၼ်မၼ်း။ ဢၼ်ၼၼ်ႉၶွၼ်းႁေဝႃႈ ၵမ်းသဵင်ႈၶွၼ်းၵေႃႈႁေဝႃႈ ၵမ်းသဵင်ႈသမ်ႉမၢင်ႇၵေႃႈႁေဝႃႈ မၢင်ႇသဵင်ႈသဵင်ႈႁေ သမ်ႉမၢင်ႇၵေႃႈမႆႈ ၼေႃႈ မၢင်ႇပဵၼ်ပွတ်းပဵၼ်ပႅတ်ႈ ပေႃးမႃးႁႃယုမ်ႉ သမ်ႉၸၢင်ႈယုမ်ႉ ပေႃးမႃးႁႃၶႆႈၶူဝ် သမ်ႉၵူဝ်လုၵ်ႈဢွၼ်ႇၵူဝ်ႁဝ်း သမ်ႉၶတ်းၸႂ်ပိၵ်ႉသူပ်းႁဝ်း ၼၼ်ႉၼႃႇ။ ၼၼ်ႉၵေႃႈပဵၼ်ဢၼိၵ်ႉၸသၽေႃးၼႃႇ မၼ်းၵိုမ်းႁႂ်ႈမဵဝ်း ၼေႃႈ။ ပေႃးမၼ်းၵိုမ်းပႆႇႁူဝ် မႂ်းယႃႇပေႁွၵ်ႇ ၵွင်းလင် မႂ်းယႃႇပေၵွမ်ႈ ၼႆႁဝ်းတေထိင်းမၼ်းလႆႈ။ ဢၼ်ၼႆႉ တူဝ်ႁဝ်းၼႆႉၵေႃႈ မီးသၽေႃး ဢမ်ႇမၼ်ႈဢမ်ႇၵိုမ်း ၼေႃႈ။ ၵမ်းၼႆႉ ၵူႈၶိင်ႇၵူႈၶၢဝ်း မိူင်းလႅင်းတေႃႇထိုင်ၶမ်ႈၼႆႉၵေႃႈ တူဝ်ႁဝ်းၼႆႉ ပေႃးလႆႈမႃးယဝ်ႉ ပေႃးၼႆၵေႃႈ မီးသၽေႃးတုၵ်ႉၶ။ ဢေႃႈ တူဝ်ၵဝ်ၶႃႈၼႆႉ ပဵၼ်တူဝ်တုၵ်ႉၶလူင် လႆႈမႃးၼႆႉ ဢမ်ႇၸႂ်ႈတူဝ်ၵျေႃႇလူင်။ ဢၼ်ၵဝ်လႆႈၵျေႃႇ ၼိုင်ႈၵႅပ်ႉၼိုင်ႈၵမ်းၼႆႉ ဢၵျွင်းဢပဵၼ် ၼမ်ႉမျၢတ်ႈၼမ်ႉတွၼ်းၵေႃႈယဝ်ႉ ၵမ်းဢႅဝ်ၸဵဝ်း ၵမ်းႁူဝ်ၶိုၼ်ႈဝႃႈ ၵမ်းမႃးႁူဝ်ၶႆႈဝႃႈ ဢေႃႈ တူဝ်တုၵ်ႉၶလူင်။ တူဝ်ၵဝ်ၼႆႉ မီးသၽေႃးတုၵ်ႉၶ ၼႆၼေႃႈ။ တူဝ်ၵဝ်ၼႆႉ ဢၵျွင်းမၼ်းမီးသၽေႃးတုၵ်ႉၶ ၼႆၵေႃႈ ႁူႉဝႆႉ။ ဢၼ်ၼႆႉၵေႃႈ ပဵၼ်မီးသၽေႃးတုၵ်ႉၶ။ တုၵ်ႉယဝ်ႉတုၵ်ႉထႅင်ႈ တုၵ်ႉပေႃးဢမ်ႇယွမ်းတူဝ် ၼေႃႈ။ တုၵ်ႉမႃးလၢႆၸၢတ်ႈလၢႆပၢၼ်ၵေႃႈ ဢမ်ႇပေႃး ဢမ်ႇပေႃး တေႃႈလဵဝ်ၵေႃႈ သမ်ႉၶႂ်ႈတုၵ်ႉၵႂႃႇတိၵ်းတိၵ်းၼႆ။ တူဝ်ႁဝ်းၼႆႉၵေႃႈ မီးသၽေႃးတုၵ်ႉၶ။ ယႃႇပေတုၵ်ႉ ယႃႇပေၸဵပ်း ယႃႇပေၵူၼ်ႈ ယႃႇပေၶိုၼ်ႈ ယႃႇပေမူၺ်ႈ ဝႃႈၼႆၵေႃႈ ႁၢမ်ႈသီးမၼ်းဢမ်ႇလႆႈ။ ဢၼ်ၼႆႉၵေႃႈ ပဵၼ်သၽေႃးဢၼတ်ႉတၼႆ။ ဢၼ်ႁဝ်းလူဝ်ႇတွင်းၼႆႉ မီးထႅင်ႈသၢမ်ၶေႃႈ ၼႆႉပဵၼ်ငဝ်ႈႁၢၵ်ႈဝိပသ်သၼႃႇ တူဝ်ၶၼ်ႇ တူဝ်ရုပ်ႈတြႃး ၼၢမ်ႇတြႃး ဢၼ်ႁွင်ႉဝႃႈ တူဝ်ၸႂ်ၵဝ်ၶႃႈၼႆႉ မီးသၽေႃးဢၼိၵ်ႉၸ ဢမ်ႇမၼ်ႈဢမ်ႇၵိုမ်း မီးသၽေႃးတုၵ်ႉၶ ၶၢၼ်ၸႂ်သၢင်းလႄးယၢပ်ႇယၢၵ်ႈ မီးၸႂ်သၽေႃးဢၼတ်ႉတ ဢမ်ႇႁၢမ်ႈသီး ႁၢမ်ႈသီးမၼ်းၵေႃႈဢမ်ႇလႆႈ မၼ်းၶႂ်ႈပဵၼ်သင်ၵေႃႈပဵၼ်ၶွင်မၼ်း ၼႆႉပဵၼ်သၽေႃးတြႃး။ ပေႃးလႆႈတူဝ်လႆႈၸႂ်မႃးၼႆႉ တိုၼ်းတေလႆႈပဵၼ်ၸိူင်ႉၼႆ။ ဢၼ်ၼႆႉပဵၼ်ငဝ်ႈႁၢၵ်ႈဝိပသ်သၼႃႇ။ ယဝ်ႉၵေႃႈ ၵမ်းၼႆႉ ၼႂ်းဢၼိၵ်ႉၸ တုၵ်ႉၶ ဢၼတ်ႉတ တူဝ်ၶၼ်ႇထႃႇၸဝ်ႈၵဝ်ႇၼႆႉ ပေႃးၼႆ သမ်ႉပဵၼ်လူႉၵူႈၶိင်ႇၵူႈၶိင်ႇ ဢၼ်ႁူႉၸၵ်းဝႃႈပဵၼ်လူႉ တူဝ်ၵဝ်ၼႆႉ မၼ်းၵေႃႈမီးသၽေႃးတြႃးပဵၼ်လူႉၼႆႉ ငဝ်ႈႁၢၵ်ႈသၽေႃးတြႃး ဝိပသ်သၼႃႇၼႆႉ ပွင်ႇဝႃႈပဵၼ်သၽေႃးတြႃး ဢၼ်ပဵၼ်လူႉၼၼ်ႉယဝ်ႉ။ ပေႃးၸဝ်ႈၵဝ်ႇႁူႉၸၵ်းပဵၼ်လူႉ ဢႃႇယုယၢဝ်းဝၼ်းလဵဝ် ၼၼ်ႉၼႃႇ ႁူႉၸၵ်းပဵၼ်လူႉ ဢႃႇယုယၢဝ်းဝၼ်းလဵဝ် ပဵၼ်ၵူၼ်းမီးၵႃႈၶၼ်တႄႉယဝ်ႉ။ ဢမ်ႇႁူႉၸၵ်းပဵၼ်လူႉ ဢႃႇယုယၢဝ်း 100 ပီ ပဵၼ်ၵူၼ်းမႃးပႅတ်ႈလၢႆတႄႉယဝ်ႉ ၼႆ ပေႃးႁူႉၸၵ်းပဵၼ်လူႉ ပေႃးပဵၼ်ၸိူင်ႉၼၼ်ၼႆ ဢၼ်သမထၽႃႇဝၼႃႇ ဢၼ်ႁဝ်းတွင်းပၼ်လူမ်းၶဝ်ႈလူမ်းဢွၵ်ႇသေလႄႈ တင်ႈသမႃႇထိႁဝ်း လၢႆးၼင်ႈသီႇမဵဝ်း ဢၼ်ၸဝ်ႈသြႃႇႁေႃးၵႂႃႇမိူဝ်ႈၵႆႈၵေႃႈ ၼၼ်ႉၵေႃႈ ႁဝ်းၵဵၵ်ႉဢၼ်ၼင်ႈၼႆႉ ႁဝ်းၼင်ႈႁႂ်ႈ ႁဵတ်းႁႂ်ႈၸႂ်ႁဝ်းၼိမ် ဢၼ်ၼၼ်ႉပဵၼ်သမထၽႃႇဝၼႃႇ။ ဢၼ်ပဵၼ်ဝိပသ်သၼႃႇၼႆႉ ႁူႉၸၵ်းၶၼ်ႇထႃႇ ဢႃႇယတၼၸဝ်ႈၵဝ်ႇ ပဵၼ်သၽေႃးတြႃး ဢၼ်ပဵၼ်လူႉတီႈၼႂ်းတူဝ်ၸဝ်ႈၵဝ်ႇ။ ပေႃးပဵၼ်ၸိူင်ႉၼၼ် ၶႃသွင်ဢၼ်ၼႆႉ ဢၼ်သမထၽႃႇဝၼႃႇၼႆႉ တီႈသုင်သုတ်းမၼ်း ထိုင်ၵႂႃႇမိူင်းသၢင် သုင်တီႈသုတ်းၼေႃႈ။ ထိုင်ၵႂႃႇမိူင်းသၢင်ၼႆႉ ပေႃးၵုသူဝ်ႇႁဝ်းသုတ်းသဵင်ႈၼႆၵေႃႈ သမ်ႉၶိုၼ်းလူင်းမႃး ၵိူတ်ႇၵိူတ်ႇပဵၼ်တၢႆ တၢႆၶိုၼ်း ၼႂ်းမိူင်းၵူၼ်းသေဢမ်ႇၵႃး ပေႃးဝႃႈ ဢၵုသူဝ်ႇႁဝ်း ႁႅင်းၼႃႇဢႃးလႃးၼႆၵေႃႈ မၢင်ပွၵ်ႈၵေႃႈ တူၵ်းၵႂႃႇပဵၼ်ငရၢႆး တိရိတ်ႉသၢၼ်ႇ ပိတ်ႉတႃႇ ဢသူႇရၵေႇ။ ပေႃးဝႃႈ ၵုသူဝ်ႇႁဝ်း ၶိုၼ်းတဵမ်ထူၼ်ႈမႃးယဝ်ႉ ဝႃႈၼႆၵေႃႈ ၶိုၼ်းၵိူတ်ႇမႃးမိူင်းၵူၼ်းႁေ ပေႃးၶိုၼ်းမႃးႁဵတ်းၵၢၼ်လီၵုသူဝ်ႇၼမ်ၼႆၵေႃႈ ၶိုၼ်းၶိုၼ်ႈမိူင်း မိူင်းၽီၼႆ ၶိုၼ်ႈၶိုၼ်ႈလူင်းလူင်းၼႆ ဢၼ်ၶိုၼ်ႈၶိုၼ်ႈလူင်းလူင်းယူႇၼႂ်း 31 ၶူင်းၼႆ ဢၼ်ၼႆႉႁွင်ႉဝႃႈ ပႆၶၢဝ်းတၢင်းၼႂ်းသမ်ႇသရႃႇၼႆဢေႃႈ။ ပေႃးပဵၼ်ထမ်းတြႃးဝိပသ်သၼႃႇတႄႉ ပေႃးဝႃႈႁဝ်းၼင်ႈႁူႉၸၵ်းသၽေႃးတြႃး ဢၼ်ပဵၼ်ဢၼ်လူႉတီႈၼႂ်းတူဝ်ၶၼ်ႇထႃႇႁဝ်းယဝ်ႉ ပေႃးၼႆၸိုင် ၼႃႇ ႁူႉၸၵ်းသၽေႃးတြႃးပဵၼ်လူႉႁေ လႆႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ပဵၼ်ၸဝ်ႈရႁၼ်းတႃႇၵႂႃႇယဝ်ႉ ပေႃးၼႆၵေႃႈ ႁဝ်းၶႃႈၼႆႉတေ ႁဝ်းပႆႇပဵၼ်ရႁၼ်းတႃႇၵေႃႈ ပေႃးဝႃႈပဵၼ်သေႃးတႃႇပၼ်ႇ သၵတႃႇၵၢမ်ႇ ၼႆၵေႃႈ သဵင်ႈၵႂႃႇၼႂ်းသေႃးတႃႇပၼ်ႇ ၸၼ်ႉတြႃး ဢၼ် ဢၼ်မီးသီႇၸၼ်ႉ ၸၼ်ႉၼမ်ႇပၢတ်ႈၼိုင်ႈ ဢၼ်ဝႃႈ သေႃးတႃႇပၼ်ႇၼၼ်ႉၵူၺ်းၵေႃႈ ႁဝ်းဢမ်ႇလႆႈၵႂႃႇတူၵ်းငရၢႆးယဝ်ႉ။ ပေႃးပဵၼ်ၸိူင်ႉၼၼ် ႁဝ်းၸင်ႇလႆႈၶိုၼ်ႈၵႂႃႇပဵၼ်သၢင်ႈ ပဵၼ်သၢင်ႈ တေႃႇထိုင်ၵႂႃႇမိူင်းသၢင် ဢၼ်ႁွင်ႉဝႃႈ သုတ်ႉထႃႇဝႃႇတ ႁႃႈၽုင်ႇၼၼ်ႉသေ ၶဝ်ႈၸမ်ၼိပ်ႉပၢၼ်ႇၵႂႃႇ ၼႆၶေႃႈၼိုင်ႈၼႃႇ။ ၵမ်းၼႆႉ သုၵ်ႉသၵ်ႉၵႂႃႇ တေၶိုၼ်းလၢတ်ႈၶိုၼ်းထိုင်ၵမ်း ၵၢၼ်ထမ်းတြႃးဝိပသ်သၼႃႇၼႆႉ ပေႃးႁဝ်းလႆႈဢဝ် သေႃး တီႈငႅမ်ႉတႅမ်ႇသုတ်းမၼ်း ပဵၼ်သေႃးတႃႇပၼ်ႇၵူၺ်းၵေႃႈ ႁဝ်းၶႃႈတေလႆႈၶဝ်ႈၵႂႃႇတီႈမိူင်းၼိပ်ႉပၢၼ်ႇၼႆႉ ႁဝ်းၶႃႈဢမ်ႇမႃးၵိူတ်ႇထႅင်ႈယဝ်ႉ။ ၸႃႇတိ ဢေႇတင်ႇ ပတိသၼ်ႇထေႇ ၼႆႉ ၼႂ်းတွင်ႉၵူၼ်း တွင်ႉမူ မႃ ဝူဝ်း ၵႂၢႆး တွင်ႉသတ်းၼၼ်ႉၵေႃႈ ႁဝ်းဢမ်ႇလႆႈမႃးတႄႇတင်ႈထႅင်ႈယဝ်ႉ။ ၸရႃႇ လွင်ႈတၢင်းထဝ်ႈ ဢၼ်ၼၼ်ႉထဝ်ႈၵေႃႈ ဢမ်ႇလႆႈမႃးတႄႇထႅင်ႈယဝ်ႉ။ ပျႃႇထိ လွင်ႈတၢင်းၸဵပ်းၵေႃႈ ဢမ်ႇလႆႈမႃးပဵၼ်ထႅင်ႈယဝ်ႉ။ မရၼ လွင်ႈတၢင်းတၢႆၵေႃႈ ဢမ်ႇမႃးယဝ်ႉ။ ႁဝ်းၶဝ်ႈၸမ်ၼိပ်ႉပၢၼ်ႇၵႂႃႇ ဢမ်ႇလႆႈမႃးမိူင်းၵူၼ်း ဢမ်ႇလႆႈၵိူတ်ႇၵိူတ်ႇၶိုၼ်ႈၶိုၼ်ႈလူင်းလူင်းထႅင်ႈယဝ်ႉ။ ပေႃးႁဝ်းဢမ်ႇလႆႈၵိူတ်ႇၵိူတ်ႇၶိုၼ်ႈလူင်းလူင်း ပေႃးၼႆၵေႃႈ ၼၼ်ႉပဵၼ်ထမ်းတြႃး ဢၼ်ၸႅတ်ႈဢၼ်ၸၢင်ႇ ပုၼ်ႈတႃႇႁဝ်းႁႃး ဢၼ်မႃးႁဵတ်းၵၢၼ်တြႃးၼႆႉ တၢင်းယိူင်းဢၢၼ်းဢၼ်သုင်သုတ်းႁဝ်းတႄႉ ပဵၼ်ၼႆၼေႃႈ။ ဢုပမႃႇ မိူၼ်ၸိူင်ႉႁိုဝ် ပေႃးၼႆ တေၶိုၼ်းလၢတ်ႈၼႄ ဢုပမႃႇ ထမ်းတြႃး သမထၽႃႇဝၼႃႇလႄႈ ဝိပသ်သၼႃႇၽႃႇဝၼႃႇၼႆႉ တေလၢတ်ႈၼႄဢိတ်းၼိုင်ႈ။ မိူၼ်ၸိူင်ႉၼင်ႇ ၵူၼ်းမီးသမထလၢႆလၢႆၼႆႉ မၼ်းမိူၼ်ၸိူင်ႉႁိုဝ်ၼႆ ၵွပ်ႈပိူဝ်ႈမီးသၽေႃးတြႃးလူင်းမႃး မိူၼ်ၸိူင်ႉၵႂၼ်းၾႆးဝႃႈ။ တၵႃႇၶဝ် ပေႃးၶဝ်ၵတ်းမႃး ႁဝ်းသႂ်ႇၾႆးၼႃႇ၊ ပေႃးၼၼ်ၵေႃႈ ႁဝ်းယူႇၼႂ်းသူၼ်ႁဝ်း ၼႂ်းႁႆႈၼႂ်းသူၼ်ႁဝ်း သႂ်ႇၾႆးၼေႃႈ။ ပေႃးသႂ်ႇၾႆး ၵႂၼ်းဢွၵ်ႇမႃးၼႃႇ ၵၼ်ၶိုၼ်ႈၽႃႉၵႂႃႇ ၼၼ်ႉၵေႃႈပဵၼ်မဵဝ်းၼိုင်ႈ။ ယဝ်ႉ ပေႃးပွႆးဢွၵ်ႇဝႃႇမႃးၼႆ ပိူၼ်ႈပွႆႇႁူင်းၾႆးဝိၼ်ၼေႃႈ၊ ႁူင်းၾႆးဝိၼ်ပိူၼ်ႈပွႆႇ ပိူၼ်ႈပွႆႇ တီႈႁူင်းၾႆးဝိၼ်ၼၼ်ႉ ပိူၼ်ႈႁဵတ်း ႁေၵေႃႈ ပိူၼ်ႈသႂ်ႇတိၼ်ၵႃမၼ်းႁေ ပေႃးသႂ်ႇတိၼ်ၵႃယဝ်ႉၼႆၵေႃႈ ပိူၼ်ႈဢဝ်ၾႆးႁုမ်း၊ ပေႃးၾႆးႁုမ်းယဝ်ႉ ယႂ်ႇမႃး ပေႃးၼႆၵေႃႈ ႁႅင်းတဵမ်မႃး ပေႃးၼႆၵေႃႈ ပိူၼ်ႈဢဝ်ၾႆးၸုတ်ႇတိၼ်ၵႃၼၼ်ႉ ယဝ်ႉၵေႃႈ ႁူင်းၾႆးဝိၼ်ၼၼ်ႉ တေၶိုၼ်ႈၵႂႃႇၵၢင်ႁၢဝ်။ ပေႃးၶိုၼ်ႈၵႂႃႇ ပေႃးၼႆၵေႃႈ ၵႃႈၾႆးတိၼ်ၵႃၼၼ်ႉ ႁႅင်းတိၼ်ၵႃၼၼ်ႉ ပႆႇသုတ်းပႆႇသဵင်ႈ မၼ်းၵေႃႈၶိုၼ်ႈၵႂႃႇ ၶိုၼ်ႈၵႂႃႇတိၵ်းတိၵ်း။ ပေႃးႁဝ်းတူၺ်းၶိုၼ်ႈၵႂႃႇၼႆ ပေႃးဢသင် ပေႃးပွမ်လိူၼ်ပွမ်လၢဝ်လူင်ဝႆႉ ၵူၺ်းၵႃႈ ပေႃးႁႅင်းၾႆးတိၼ်ၵႃမူတ်းၵႂႃႇယဝ်ႉ ပေႃးၼႆၵေႃႈ မၼ်းၵေႃႈၶၢမ်ႇၶိုၼ်းတူၵ်းမႃးၶိုၼ်းၼၼ်ႉၼႃႇ။ ၵူၼ်းႁဵတ်းၵၢၼ်သမထ တႃႇၼ သီႇလ ၽႃႇဝၼႃႇ သမထၼႆႉ ပိၵ်ႉသမ်ႉဝႃႈ ၶိုၼ်ႈသုင်ၼႃႇတၼ်းလႂ်ၵေႃႈ မီးသၽေႃးတြႃး တေလႆႈလူင်းမႃးၶိုၼ်း တူၵ်းမႃးၶိုၼ်း ၼေႃႈ တူၵ်းမႃးၶိုၼ်း။ ၵွပ်ႈပိူဝ်ႈၼၼ်လႄႈ ယႃႇပေႁၼ်ႉၸႂ်တီႈဢၼ်ၵၢၼ်တႃႇၼ သီႇလ ၽႃႇဝၼႃႇ လၢႆလၢႆၵူၺ်း။ ၵမ်းၼႆႉ ဝိပသ်သၼႃႇ သမ်ႉမိူၼ်ႁိုဝ်လႃႇ ပေႃးၼႆၸိုင် ပေႃးၵူၼ်းဢၼ်ႁူပ်ႉလႆႈ ႁူႉၸၵ်းသၽေႃးတြႃး ပဵၼ်လု ၸဝ်ႈၵဝ်ႇ ဢၼ်ၸဝ်ႈၵဝ်ႇႁူႉႁၼ် ပေႃးၸဝ်ႈၵဝ်ႇၼင်ႈမႃးယဝ်ႉ ၸႂ်ၵေႃႈၼိမ် တူဝ်ၵေႃႈၼိမ် တူဝ်ၼိမ် ၸႂ်ၼိမ်ယဝ်ႉ ဢဝ်ၺၢၼ်ႇၸိမ်တူၺ်း ဢၼ်သၼ်ႇမႃး ၽိုၼ်းၽိုၼ်းၽၢၼ်းၽၢၼ်း ၸဵပ်းမႃး ဝေႇတၼႃႇ တုၵ်ႉၶဝေႇတၼႃႇ ပေႃႇပဵၼ်မႃး ဢၼ်ၸဵပ်းမႃး ၽိုၼ်းၽိုၼ်းၽၢၼ်းၽၢၼ်း ႁူႉၸၵ်း ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ဝႃႈမိူဝ်ႈၵႆႈၼၼ်ႉ ပေႃးၵူၼ်းႁဵတ်းၵၢၼ်ထမ်းတြႃး ဝိပသ်သၼႃႇၼႆႉ ယဝ်ႉတူဝ်ႈ ပေႃးၼႆၸိုင်ၼႆ ဢၼ်ၼၼ်ႉ ၶဝ်ၼႆႉ ဢမ်ႇလူင်းမႃးၶိုၼ်း။ သမ်ႉမိူၼ်သင်လႃႇၼႆ မိူၼ်ၸိူင်ႉ ၵႂၼ်းၾႆး ဢၼ်ႁဝ်းသႂ်ႇၵၢင်ပၢင်ႇၼႆႉ ပိဝ်ၶိုၼ်ႈၵၢင်ႁၢဝ်ၵႂႃႇ၊ ၵႂၼ်းၾႆးၼႆႉ ဢမ်ႇလူင်းမႃးၶိုၼ်းၼေႃႈ။ ဢၼ်ၼႆႉၵေႃႈ ၶိုၼ်ႈၵႂႃႇၵၢင်ႁၢဝ်ၵေႃႈ ႁၢႆလႅတ်ႇႁၢႆလူမ်းၵႂႃႇ ၼႆႉ ၼႆႉၵေႃႈ မိူၼ်ၼၼ်ၼႃႇ။ ၵူၼ်းႁဵတ်းၵၢၼ်ဝိပသ်သၼႃႇၼႆႉ ၼႆႉ ၵွပ်ႈပိူဝ်ႈၼၼ်လႄႈ ၸင်ႇဝႃႈ ထမ်းတြႃးဝိပသ်သၼႃႇၼႆႉ မၼ်းပဵၼ်ၵၢၼ်ဢၼ်သုင်သုတ်းလႄႈ ပေႃးဢမ်ႇၸႂ်ႈၵူၼ်းၵၢမ်ႇလီမုၼ်မီး ပေႃးဢမ်ႇၸႂ်ႈၵူၼ်းသူႇတေႃႇၵွင်း ပေႃးဢမ်ႇၸႂ်ႈၵူၼ်းမီးပႃႇရမီႇၼႆႉ ႁဵတ်းဢမ်ႇလႆႈ ၼႆၼေႃႈ။ ၵုမ်ႇလူင်တူဝ်လုမ်း ၶိင်းသမ်ႉၵူဝ်ၵေႃႈမႆႈ တႃႇတေမႃးႁဵတ်းၵၢၼ်တြႃးၼႆႉ ၵူဝ် တီႈတႄႉမၼ်းၸႂ်ႈလီၵူဝ်လူင် မၼ်းၸႂ်ႈမဵဝ်းဢၼ်လီၵူဝ်။ ၵွပ်ႈပိူဝ်ႈၼၼ်လႄႈ ထမ်းတြႃးဝိပသ်သၼႃႇၼႆႉ ႁဝ်းလူဝ်ႇလႆႈမီးတီႈလႂ်ၼႆၵေႃႈ ႁဝ်းလူဝ်ႇလႆႈၶတ်းၸႂ်ႁႃ။ ၵိူတ်ႇပဵၼ်ၵူၼ်းမႃးၼိုင်ႈၵေႃႉၼႆႉ တေလႆႈဝႃႈ တူၵ်းမၢၵ်ႇၵွၼ်ႇႁေ ၼေႃႈ၊ တေလႆႈတူၵ်းမၢၵ်ႇၵွၼ်ႇႁေ ၽေမဵတ်ႉတႃႇၼႆႉ ပေႃးၼႆၵေႃႈ တေပႆႇယဝ်ႉတဵမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းၶႃႈလႆႈမႃး ဢႃးထုတ်ႉတြႃးၼႆႉ ပွင်ႇဝႃႈ ႁဝ်းၶႃႈလူဝ်ႇမႃးႁဵတ်းၵၢၼ်တြႃးဝိပသ်သၼႃႇ ၼႆၼေႃႈ၊ ႁဵတ်းၵၢၼ်တြႃးဝိပသ်သၼႃႇ ၼႃႇ။ တီႈၼႂ်း တူၺ်းတီႈၼႂ်းပပ်ႉလိၵ်ႈၼၼ်ႉ ပပ်ႉပၼ်ပၼ်ဝႆႉမိူဝ်ႈၵႆႈ တူၺ်းတီႈၼႃႈလိၵ်ႈ 17 ၼေႃႈ၊ တူၺ်းတီႈၼႃႈလိၵ်ႈ 17 ၼၼ်ႉ ၸဝ်ႈသြႃႇလူင်ႁဝ်း တႅမ်ႈဝႆႉဝႃႈ ရုပ်ႈပဵၼ်တူဝ် ၼၢမ်ႇပဵၼ်ၸႂ်၊ ရုပ်ႈပဵၼ်လူႉ ၼၢမ်ႇၸွမ်းႁူႉ၊ သွင်ၶႃႁူမ်ႈၵၼ် ပဵၼ်လူႉ ပဵၼ်လူႉ ပဵၼ်လူႉမႃးၵမ်းလႂ်ၵေႃႈ ၶၢၼ်ၸႂ်တုၵ်ႉၶယဝ်ႉ။ ၶၢၼ်ၸႂ်တုၵ်ႉၶၼႆႉ ယႃႇပေပဵၼ် ႁၢမ်ႈသီးမၼ်းဢမ်ႇလႆႈ ပဵၼ်ဢၼတ်ႉတယဝ်ႉ ဝႃႈၼႃႇ။ တူၺ်းတီႈၼႃႈလိၵ်ႈ 17 ၼႆႉ ဝႃႈၸွမ်းတူၺ်းၵမ်းလူး။ ရုပ်ႈပဵၼ်တူဝ် ၼၢမ်ႇပဵၼ်ၸႂ်၊ ရုပ်ႈပဵၼ်လူႉ ၼၢမ်ႇၸွမ်းႁူႉ၊ သွင်ၶႃႁူမ်ႈၵၼ်လူႉ ပဵၼ်လူႉမႃးၵေႃႈ ၶၢၼ်ၸႂ်တုၵ်ႉၶယဝ်ႉ။ ၶၢၼ်ၸႂ်တုၵ်ႉၶၼႆႉ ယႃႇပေပဵၼ် ႁၢမ်ႈသီးမၼ်းဢမ်ႇ ၵမ်းၼႆႉ ယႃႇပေပဵၼ် ႁၢမ်ႈဢမ်ႇလႆႈ ပဵၼ်ဢၼတ်ႉတယဝ်ႉ။ ဝႃႈထႅင်ႈၵမ်း၊ ရုပ်ႈပဵၼ်တူဝ် ၼၢမ်ႇပဵၼ်ၸႂ်၊ ရုပ်ႈပဵၼ်လူႉ ၼၢမ်ႇၸွမ်းႁူႉ၊ သွင်ၶႃႁူမ်ႈၵၼ်လူႉ ပဵၼ်လူႉမႃးၵေႃႈ ၶၢၼ်ၸႂ်တုၵ်ႉၶယဝ်ႉ။ ၶၢၼ်ၸႂ်တုၵ်ႉၶၼႆႉ ယႃႇပေပဵၼ် ႁၢမ်ႈဢမ်ႇလႆႈ ပဵၼ်ဢၼတ်ႉတယဝ်ႉ။ လႆႈၵေႃႈဝႃႈ တူၺ်းတူဝ်ဝႃႈၸွမ်းၵၼ်တူၺ်း။ ရုပ်ႈပဵၼ်တူဝ် ၼၢမ်ႇပဵၼ်ၸႂ်၊ ရုပ်ႈပဵၼ်လူႉ ၼၢမ်ႇၸွမ်းႁူႉ၊ သွင်ၶႃႁူမ်ႈၵၼ်လူႉ ပဵၼ်လူႉမႃးၵေႃႈ ၶၢၼ်ၸႂ်တုၵ်ႉၶယဝ်ႉ။ ၶၢၼ်ၸႂ်တုၵ်ႉၶၼႆႉ ယႃႇပေပဵၼ် ႁၢမ်ႈဢမ်ႇလႆႈ ပဵၼ်ဢၼတ်ႉတယဝ်ႉ ၼႆ။ ရုပ်ႈၼႆႉပဵၼ်တူဝ် ၼေႃႈ၊ တူဝ်ႁဝ်းၼႆႉ ရုပ်ႈပဵၼ်တူဝ် ၼၢမ်ႇပဵၼ်ၸႂ်။ ရုပ်ႈၼႆႉ မီးသၽေႃးတြႃးလူႉ ၼၼ်ႉလႄႈ လူႉ ၼေႃႈ။ တူဝ်ၼႆႉမီးသၽေႃးတြႃးလူႉ ၸႂ်ဢမ်ႇၸွမ်းႁူႉ။ ႁဝ်းၼႆႉ ပိူၼ်ႈၸင်ႇယၢႆးယေႃးၵီႇႁဝ်းၶဝ် ၼင်ႈဝႆႉၼႆၼၼ်ႉၼေႃႈ၊ ဢႅဝ်ၸဵပ်းၼႆၵၼ်ၼႃႇၼေႃႈ။ ၼင်ႈၼႆႉ ၼင်ႈၵၼ်ၼင်ႈမႃး ဢႅဝ်ၸဵပ်းၼႃႇ။ ၸဝ်ႈသြႃႇသုၶမ်းမႃးၵေႃႈ ႁွင်ႉဢဝ်မႃးၼင်ႈတြႃးၼႆႉ မၼ်းၵေႃႈဢမ်ႇမႃးတူၺ်းဢဝ်၊ ဢႅဝ်ၵေႃႈၸဵပ်းၼႃႇယဝ်ႉၼႆ။ ဢၼ်ဢႅဝ်ၸဵပ်းမႃးၼၼ်ႉ ဢၼ်ၸဵပ်းၼၼ်ႉ မၼ်းပဵၼ်ရုပ်ႈႁဝ်းၼၼ်ႉ ပဵၼ်ရုပ်ႈတြႃးႁဝ်းၼႃႇ။ ႁဝ်းတေဢမ်ႇႁူႉ။ ဢၼ်ႁူႉဝႃႈၸဵပ်း ၸဵပ်းတီႈလႂ်ၼၼ်ႉ ၸဵပ်းတီႈဢႅဝ် ဢၼ်ႁူႉဝႃႈၸဵပ်းတီႈဢႅဝ်ၼၼ်ႉ ပဵၼ်ၸႂ်ၼႆႉ။ မၼ်းလေႃးၵၼ် မၼ်းၸႅၵ်ႇၵၼ်ဝႆႉဢႃႈ။ တူဝ်ၼႆႉတႄႉ မၼ်းႁူႉ မၼ်းႁူႉ မၼ်းၸဵပ်းလၢႆလၢႆၵူၺ်း။ တူဝ်ၼႆႉ မၼ်းၸဵပ်းလၢႆလၢႆၵူၺ်း။ ဢၼ်ႁူႉၸၵ်းဝႃႈၸဵပ်းတီႈလႂ်ၼႆႉ ပဵၼ်ၸႂ်ၼၼ်ႉ။ ပေႃးၶႃသွင်ၵေႃႉၼႆႉ မႃးႁူမ်ႈၵၼ်လူးၵွၼ်ႇ ၶႃယွင်ႇတေၸၢင်ႈႁဵတ်းၵၢၼ်။ မၼ်းမိူၼ်ႁိုဝ်ၼႆ မိူၼ်ၼင်ႇၵူၼ်းတႃမွတ်ႇၼေႃႈ ၼႃႇ၊ မိူၼ်ၼင်ႇၵူၼ်းတႃမွတ်ႇ။ တူဝ်လႄႈၸႂ်ၼႆႉ မိူၼ်ၼင်ႇၵူၼ်းတႃမွတ်ႇၼေႃႈ ၼႃႇ၊ မိူၼ်ၼင်ႇၵူၼ်းတႃမွတ်ႇ ၼႃႇ၊ ၵူၼ်းတႃမွတ်ႇ ၵူၼ်းတႃမွတ်ႇ။ ရုပ်ႈတြႃးၼႆႉ မိူၼ်ၵူၼ်းတႃမွတ်ႇ၊ မၼ်းႁူႉ မၼ်းမေႃၵႂႃႇလႂ် ရုပ်ႈတြႃးၼႆႉ ၼႃႇ။ ၵမ်းၼႆႉ ၼၢမ်ႇတြႃးသမ်ႉ ၸႂ်ၼႆႉသမ်ႉ မိူၼ်ၼင်ႇ ၵူၼ်းၶႃႁၵ်း ၸဝ်ႈသြႃႇဝႃႈ ၵူၼ်းတႃမွတ်ႇၼႆႉ မီးဢၢႆႈသွင်ၵေႃႉ၊ ဢၢႆႈသွင်ၵေႃႉ ၵေႃႉၼမ်ႇပၢတ်ႈၼိုင်ႈၼႆႉ မၼ်းပဵၼ်ၵူၼ်းတႃမွတ်ႇ။ ၵူၼ်းတႃမွတ်ႇ မၼ်းၵေႃႈဢမ်ႇၸၢင်ႈၵႂႃႇယွၼ်းၵိၼ်။ ဢၢႆႈၵူၼ်းယွၼ်းသွင်ၵေႃႉၼႆႉ ဢၢႆႈၵူၼ်းယွၼ်း ဢၢႆႈတႃမွတ်ႇၼႆႉ မၼ်းဢမ်ႇၸၢင်ႈၵႂႃႇလႂ်၊ ယူႇတီႈၵဝ်ႇတီႈလဵဝ် ယဝ်ႉ မိူဝ်ႈဝႅင်ႇဢိတ်းၼႆႉ ဝႅင်ႇဢိတ်းၼႆႉ ဢၢႆႈတႃမွတ်ႇ မၼ်းဢမ်ႇၸၢင်ႈၵႂႃႇလႂ်။ ၵမ်းၼႆႉ တႃႇၵေႃႉၼၼ်ႉ တႃလီဝႃႈ၊ ဢၢႆႈၵႃႈၵေႃႉၼၼ်ႉ တႃလီ၊ ဢၢႆႈၵူၼ်းယွၼ်း တႃႇၵေႃႉၼၼ်ႉ တႃလီ ၼႃႇ။ ၵူၺ်းၵႃႈ ႁၢမ်ႈၶႃ ႁၢမ်ႈႁၵ်း ႁၢမ်ႈမီးၶႃ ၼႆႉမၼ်းၼႃႇ။ ဢမ်ႇမီးၶႃ ဢၢႆႈၵူၼ်းယွၼ်းတႃႇၵေႃႉၼႆႉ ဢမ်ႇမီးၶႃ။ ဢၢႆႈၵူၼ်းယွၼ်းတႃႇၵေႃႉၼိုင်ႈၼႆႉ ပဵၼ်ဢၢႆႈတႃမွတ်ႇ မၼ်းၸၢင်ႈၵႂႃႇလႂ်ၼေႃႈ ဢမ်ႇမီးၶႃ။ ၵမ်းၼႆႉ ဢၢႆႈၵူၼ်းတႃႇၵေႃႉႁမ်ႉ ပဵၼ်ၵူၼ်းၶႃႁၵ်းတႃလီယူႇ။ ၵမ်းၼႆႉ ၶႃသွင်ၵေႃႉ လူဝ်ႇပွင်းၵၼ်ၼၼ်ႉၼႃႇ၊ ပေႃးၶႃဢမ်ႇပွင်းၵၼ်ၼႃႇ ဢၢႆႈတႃမွတ်ႇၵေႃႈ မၼ်းၵေႃႈဢမ်ႇၸၢင်ႈၵႂႃႇလႂ်၊ မၼ်းၵေႃႈယူႇတီႈၵဝ်ႇတီႈလဵဝ်ၵူၺ်း။ ပေႃးပိူၼ်ႈမႃးပၼ်ၵေႃႈယဝ်ႉ မၼ်းၵေႃႈဢိုပ်းဢႃႈ၊ မၼ်းၸၢင်ႈႁဵတ်းၵၢၼ်ၼႃႇ။ ဢၼ်ၼႆႉ ၵမ်းၼႆႉ ဢၢႆႈၶႃႁၵ်းၵေႃႈ တႃတႄႉမီးယူႇၵူၺ်း မၼ်းဢမ်ႇၸၢင်ႈၵႂႃႇလႂ်၊ ၶႃပုတ်း။ ၵမ်းၼႆႉ ၶႃသွင်ၵေႃႉပွင်းၵၼ်ၼႃႇ ၵေႃႈၼေႃႈ ၶႃပွင်းၵၼ်ၼႃႇ။ ဢၢႆႈလႂ်ၼႆႉ ဢၢႆႈၶႃႁၵ်းၼႆႉ မႃးၶီႇၶေႃးဢၢႆႈတႃမွတ်ႇလႄႈ ၵေႃႈမႆႈၼႃႇ။ ဢၢႆႈၶႃႁၵ်းၼႆႉ မၼ်းမီးၶႃလူး မႃးၶီႇၶေႃး ဢၢႆႈႁႃးသွင်ၵေႃႉၼႆႉ ႁႃးလူဝ်ႇပွင်းၵၼ်ၼႃႇၼႆႉ။ ပေႃးၵေႃႉမႂ်းလၢႆလၢႆ ၵေႃႉမႂ်းတႃမွတ်ႇ မၼ်းဢမ်ႇၸၢင်ႈၵႂႃႇလႂ် မႂ်းၵေႃႈဢိုပ်းၵူၺ်းႁဝ်း။ ၵဝ်ၵေႃႈတႃၵဝ်လီသေတႃႉ ၵဝ်ဢမ်ႇမီးၶႃ ၵဝ်ဢမ်ႇၸၢင်ႈၵႂႃႇ ႁႃးသွင်ၵေႃႉလူဝ်ႇပွင်းၵူၺ်းႁဝ်း ၼႆဝႃႈၼႃႇ။ ၼႃႇ ႁႃးလူဝ်ႇပွင်းၵူၺ်းႁဝ်း။ ၵွပ်ႈပိူဝ်ႈၼၼ်လႄႈ ၵမ်းၼႆႉ ဢၢႆႈတႃမွတ်ႇၼႆႉ ယွၼ်းၶီႇၶေႃး ဢၢႆႈတႃမွတ်ႇၼႆႉ ယွၼ်းၶီႇၶေႃး ဢၢႆႈၶႃႁၵ်းၼႆႉၵေႃႈၼႃႇ ၼေႃႈ။ ယွၼ်း ၼေႃႈ ဢၢႆႈတႃမွတ်ႇၼႆႉ မၼ်းဢမ်ႇၸၢင်ႈၵႂႃႇလူး။ ဢၢႆႈၶႃႁၵ်းလူး ယွၼ်းၶီႇၶေႃး ဢၢႆႈတႃမွတ်ႇၼေႃႈ။ ဝၼ်းၼၼ်ႉ ၶႃပွင်းၵၼ်ၼႃႇ ၶႃယွင်ႇၵႂႃႇၸၢင်ႈၵႂႃႇၼႃႇ။ ၵူၼ်းဢၢႆႈတႃမွတ်ႇၼႆႉ ပဵၼ်ၽႂ်ၼႆ မိူၼ်ၼင်ႇယုၵ်ႉတြႃးၼၼ်ႉၼႃႇ မၼ်းတႃမွတ်ႇ မၼ်းၸၢင်ႈႁဵတ်းသင်လူး ၸႃႉ။ ၵွပ်ႈပိူဝ်ႈၼၼ်လႄႈ ႁဝ်းတင်းမူတ်းတင်းသဵင်ႈၼႆႉၵေႃႈ မိူၼ်ၼၼ်ၼႃႇ ပေႃးၶဝ်ပွင်းၵၼ်လူးၵွၼ်ႇဝႃႈ ဢၢႆႈတႃမွတ်ႇၼႆႉ ပဵၼ်မိူၼ်ၸိူင်ႉယုၵ်ႉတြႃးႁဝ်းၼႆႉ တူဝ်ႁဝ်းၼႆႉ မၼ်းၸၢင်ႈႁဵတ်းသင် ႁဵတ်းသင်ၵေႃႈ မၼ်းႁူႉ မၼ်းလႅတ်း မၼ်းသႅဝ်း ငိုင်ႈငိုင်ႈဝႆႉၵူၺ်း။ ဢၼ်လႅတ်းၼႆႉ ပဵၼ်ၸႂ်ႁဝ်းၼၼ်ႉၼႃႇ။ ဢၢႆႈၵူၼ်းၶႃႁၵ်း ဢၢႆႈတႃလီၼၼ်ႉလႄႈ မိူၼ်ၸိူင်ႉၼၢမ်ႇတြႃး ပဵၼ်ၸႂ်ႁဝ်းၼႆဝႃႈ။ ၶႃသွင်ၵေႃႉၼႆႉ ပေႃးၶႃပွင်းၵၼ်လူးၵွၼ်ႇ ၶႃယွင်ႇတေၸၢင်ႈၵႂႃႇယွၼ်းၵိၼ်ၼႆဝႃႈ။ တူဝ်လႄႈၸႂ်ႁဝ်းၼႆႉၵေႃႈ မိူၼ်ၸိူင်ႉၼၼ်ၼင်ႇၵဝ်ႇဝႃႈ။ ပေႃးဝႃႈ တူဝ်လႄႈၸႂ်ႁဝ်း ၶႃသွင်ၵေႃႉပွင်းၵၼ်သေၵွၼ်ႇဝႃႈ ၶႃၼႆႉ ၸွင်ႇတေၸၢင်ႈႁႃၵိၼ်ႁႃယမ်ႉ တူဝ်ႁဝ်းၸႂ်ႁဝ်းၼႆႉၵေႃႈ ၸွင်ႇတေႁူႉဝႃႈ တူဝ်ၵဝ်ၸႂ်ၵဝ် ၸွင်ႇၸၢင်ႈႁဵတ်းၵၢၼ်တြႃး ၸွင်ႇၸၢင်ႈႁဵတ်းၵၢၼ်ၽႃႇဝၼႃႇ။ ဢၼ်ၼႆႉ ၶႂ်ႈပွင်ႇဝႃႈသင် လွင်ႈဝႃႈ ယုၵ်ႉၸဝ်ႈၵဝ်ႇ ယုၵ်ႉတြႃးၸဝ်ႈၵဝ်ႇ ၼၢမ်ႇတြႃးၸဝ်ႈၵဝ်ႇ သွင်ဢၼ်ၼႆႉ ၸုလုမ်းပွင်းၵၼ်သေၼႆ ဢၼ်ပဵၼ် ပေႃးဝႃႈ တူဝ်ၸဝ်ႈၵဝ်ႇ လူႉ ၸႂ်ၸဝ်ႈၵဝ်ႇ ႁမ်ႉၸွမ်းႁူႉ ဢၼ်ႁူႉၼၼ်ႉၵေႃႈ ႁူႉမႃးၵမ်းလႂ်ၵေႃႈ ပဵၼ်သၽေႃး ဢမ်ႇမၼ်ႈဢမ်ႇၵိုမ်း၊ ႁူႉမႃးၵမ်းလႂ်ၵေႃႈ ပဵၼ်သၽေႃးတြႃး တုၵ်ႉၶ၊ ႁူႉမႃးၵမ်းလႂ်ၵေႃႈ ႁၢမ်ႈသီးမၼ်းဢမ်ႇလႆႈ။ ဢၼ်ၼႆႉ ပွင်ႇဝႃႈပဵၼ် ထမ်းတြႃးဝိပသ်သၼႃႇ။ ပေႃးဝႃႈႁဝ်းၼင်ႈတြႃး ႁၼ်မႃး သၢၼ်မႃး ၽိုၼ်းၽိုၼ်းၽၢၼ်းၽၢၼ်းၼႆၵေႃႈ တေလႆႈတူၺ်းၼႆၼႃႇၼေႃႈ။ ၼမ်ႇပၢတ်ႈၼိုင်ႈ မိူဝ်ႈႁဝ်းတေၸၢမ်းမႃးၼင်ႈၼႆၵေႃႈ ယေႃးၵီႇႁဝ်းၶဝ် တေၸၢမ်းမႃးၼင်ႈယဝ်ႉၼႆၵေႃႈ မိူၼ်ၸိူင်ႉၸဝ်ႈသြႃႇသုၶမ်းႁဝ်း သွၼ်ၵႂႃႇမိူဝ်ႈၵၢင်ၼႂ်ၼၼ်ႉၼႃႇ ပေႃးမႃးၼင်ႈဢဝ်ပၼ်ၼႆၵေႃႈ ၵဝ်တေၼင်ႈၶၢႆႇၵူတ်ႇၼႄႇ ပေႃးၼၼ်ၵေႃႈ တေၼင်ႈၶုပ်ႉၶဝ်ႇလႄႈ ပေႃးဝႃႈလႆႈယဝ်ႉ ပေႃးၼႆ မိုဝ်းႁဝ်းတေဝႆႉ ၼႂ်းၵႃႇလဝႆႉမိုဝ်း သီႇပိူင်သီႇမဵဝ်းၼၼ်ႉ ၼိုင်ႈၼၼ်ႉ တေဝႆႉမိုဝ်း ၸိူင်ႉႁိုဝ် တေလႆႈဝႆႉ လၢႆးလႂ် ဢၼ်ႁဵတ်းၸိူင်ႉ ၽြႃးပဵၼ်ၸဝ်ႈၼင်ႈႁႃႉ၊ ပေႃးၼၼ်ၵေႃႈ တေဝႆႉၼိူဝ်ႁူဝ်ၶဝ်ႇႁႃႉ၊ ဢဝ်မိုဝ်းၵွတ်ႇႁူဝ်ၶဝ်ႇႁႃႉ၊ ပေႃးၼၼ် ဢဝ်မိုဝ်းၶွၼ် ဝၢင်းၼႂ်းတၵ်းႁေ ဢဝ်မိုဝ်းၶွၼ်ၶႂႃ ဝၢင်းၼိူဝ်ၶွၼ်သၢႆႉႁႃႉ။ ၼႆ ပေႃးႁဝ်းၵျိူၵ်ႈယဝ်ႉ ႁဝ်းၼင်ႈ ၼႆ ပေႃးဝႃႈႁဝ်းၶတ်းၸႂ် တူဝ်ၼိမ်ၸႂ်ၼိမ်၊ ပေႃးတူဝ်ႁဝ်းၼိမ်ၸႂ်ၼိမ်မႃးယဝ်ႉၼႆၵေႃႈ ႁဝ်းတေလႆႈ တင်ႈသမႃႇထိႁဝ်း၊ ပေႃးသမႃႇထိႁဝ်းၼိမ်မႃး တူဝ်ၼိမ်ၸႂ်ၼိမ်မႃးၵေႃႈ ၼမ်ႇပၢတ်ႈၼိုင်ႈ မၼ်းလႆႈပေႃႇမႃး ဢၼ်ဝေႇတၼႃႇ၊ ဝေႇတၼႃႇသင်ၼႆ တုၵ်ႉၶဝေႇတၼႃႇ၊ ဢၼ်တုၵ်ႉၶၶၢၼ်ၸႂ် ဢႅဝ်ၸဵပ်း ၵူၼ်ႈမႃး ၸဵပ်းမႃး မူၺ်ႈမႃးၼၼ်ႉၼႃႇ။ ပေႃးၸဵပ်းမႃး မူၺ်ႈမႃး ပေႃးၼႆၵေႃႈ ၸဝ်ႈၵဝ်ႇတေလႆႈဢဝ်ၶၼ်ႇထီႇၸဝ်ႈၵဝ်ႇၼႆႉ ပိုတ်ႇပၼ်မၼ်းၼႃႇ။ ဢေႃႈ မႂ်းၸဵပ်းမႃးၵေႃႈ လၢႆၸၢတ်ႈလၢႆပၢၼ်ၼႃႇယဝ်ႉ၊ မၼ်းဢမ်ႇၸႂ်ႈၸဵပ်းမိူဝ်ႈၼႆႉၵူၺ်း။ ၸဵပ်းမႃးၼႂ်းၶၢဝ်းတၢင်းသမ်ႇသရႃႇၵဝ် ပဵၼ်ၵိူတ်ႇ ပဵၼ်ၵိူတ်ႇ ၵိူတ်ႇပဵၼ် ပဵၼ်တၢႆ တၢႆမႃးၼႆႉ မၼ်းဢမ်ႇၸႂ်ႈမိူဝ်ႈဝႃးမိူဝ်ႈၼႆႉၵူၺ်း။ ယိူၼ်ႉလႄႈ ယိူၼ်ႉတူၺ်းလႄႈၼႆ ပေႃးဝႃႈယိူၼ်ႉ ပေႃးႁဝ်းဢမ်ႇယိူၼ်ႉၼႆၵေႃႈ ပေႃးႁဝ်းတင်ႈမႂ်ႇၼႆၵေႃႈ မၼ်းၵေႃႈ ၸႂ်ႁဝ်းၵေႃႈ ၶိုၼ်းၽုင်ႉၵႂႃႇထႅင်ႈတီႈၼႆႉ။ ပေႃးတင်ႈႁဝ်း ၸႂ်ႁဝ်းၼိမ်မႃးၸွမ်းၸွမ်းၼၼ်ႉ မၼ်းၼႆႉၵေႃႈ သၼ်ႇမႃးၽိုၼ်းၽိုၼ်းၽၢၼ်းၽၢၼ်း ဝေႇတၼႃႇပေႃႇပဵၼ်မႃး။ မၢင်ပွၵ်ႈၵေႃႈ မိူၼ်ၸိူင်ႉယႂ်းၵုင်ႇၵဝ်ႇ ဢၼ်ယွႆႉလူင်းမႃးတီႈၼႃႈႁဝ်းၼႆႉ ယွႆႉလူင်းမႃးတီႈၼႃႈႁဝ်းၼႆႉ မိူၼ်ၸိူင်ႉယႂ်းၵုင်ႇၵဝ်ႇႁေ မိူၼ်ၸိူင်ႉ မူတ်ႉဢွၼ်ႇတႆႇမႃးၸွမ်းၶႅၼ်ႁဝ်းၼႆႉသေၼႆႉ သၼ်ႇမႃးၽိုၼ်းၽိုၼ်းၽၢၼ်းၽၢၼ်း ၵူၺ်ႉမႃးတီႈလႂ် ၸဵပ်းမႃးတီႈလႂ်ၼႆၵေႃႈ ဢေႃႈ ဢၼ်ၼႆႉပဵၼ်သၽေႃးတြႃး ဝေႇတၼႃႇ ဢၼ်ပဵၼ်မႃးတီႈၼိူဝ်ၼိူဝ်ႉၼိူဝ်ၼင်ၸဝ်ႈၵဝ်ႇမူတ်းမူတ်းလူး။ ပဵၼ်မႃးယဝ်ႉ သမ်ႉၶိုၼ်းလူႉၵႂႃႇႁေ ဢၼ်ၼႆႉပဵၼ်သၽေႃးတြႃး ပဵၼ်လူႉၵေႃႈပႃးၼႆၼႆၼႆႉ ႁဝ်းၶႃႈတေလႆႈတူၺ်းပၼ်မၼ်းၸိူင်ႉၼႆဢေႃႈ။ ပေႃးၶႃႈတူၺ်းပၼ်ၸိူင်ႉၼၼ်လူးၵွၼ်ႇဝႃႈ ၸဝ်ႈၼႆႉ ၸွင်ႇတေၼိမႆႈ ႁူႉၸၵ်းသၽေႃးတြႃးပဵၼ်လူး။ လွင်ႈဝႃႈ ဢၼ်ပဵၼ်လူႉၼၼ်ႉၵေႃႈ တူဝ်ႁဝ်းၵႆႉပဵၼ်လူႉ ၸႂ်ႁဝ်းသမ်ႉၸွမ်းႁူႉ။ ပေႃးၸႂ်ႁဝ်းသမ်ႉၸွမ်းႁူႉယဝ်ႉ ပေႃးၼႆၵေႃႈ ဢၼ်ႁူႉတင်းသဵင်ႈၼၼ်ႉၵေႃႈ ပဵၼ်သၽေႃးဢမ်ႇမၼ်ႈဢမ်ႇၵိုမ်း၊ မီးၸႂ်သၽေႃးတုၵ်ႉၶ၊ မီးၸႂ်သၽေႃးဢၼတ်ႉတ ႁၢမ်ႈသီးမၼ်းလႆႈၼႆ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းယၢမ်းၼႆႉ ႁဝ်းၸဝ်ႈၶူး ၶႂ်ႈမႃးတေႃႇတႆႇၶႆႈၼႄ လွင်ႈထမ်ႇမတြႃး လွင်ႈဝႃႈႁဝ်းႁဵတ်းၵၢၼ်သမထၼႆႉ ၶိုၼ်ႈၶိုၼ်ႈလူင်းလူင်းၼႂ်း 31 ၶူင်းၼႆႉ ဢမ်ႇမီးမိူဝ်ႈယဝ်ႉမိူဝ်ႈတူဝ်ႈသေပွၵ်ႈ။ မိူၼ်ၸိူင်ႉၼင်ႇ ႁူင်းၾႆးမိၼ်ၶိုၼ်ႈၵႂႃႇ ပေႃးႁႅင်းမၼ်းသုတ်းသဵင်ႈၼႆၵေႃႈ လူင်းမႃးၶိုၼ်း ၼၼ်ႉဢေႃႈ။ ယဝ်ႉ ပေႃးၵူၼ်းႁဵတ်းၵၢၼ်ဝိပသ်သၼႃႇ ထမ်းတြႃး ႁူႉၸၵ်းယုၵ်ႈၼၢမ်ႇၶၼ်ႇထႃႇ မီးသၽေႃးတြႃးပဵၼ်လူႉ ပေႃးၼႆၵေႃႈ ႁဝ်းၶႃႈတေလႆႈမၵ်ႉလႆႈၽူဝ်ႇသေ ၶဝ်ႈၸမ်ၼိပ်ႉပၢၼ်ႇၵႂႃႇ။ မိူၼ်ၸိူင်ႉႁဝ်းသႂ်ႇၾႆးလႄႈ ၵႂၼ်းၾႆးၶိုၼ်ႈၵၢင်ႁၢဝ်ၵေႃႈ ဢမ်ႇလူင်းမႃးမိူင်းၵူၼ်းထႅင်ႈယဝ်ႉ ၼႆၼၼ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ် ႁဝ်းၶႃႈၼႆႉ တေလႆႈၵိူတ်ႇၵိူတ်ႇပဵၼ်ပဵၼ်တၢႆတၢႆ ဢႃႇယုသၢႆၸႂ်ႁဝ်းၼႆႉ ၶၢတ်ႇႁႂ်ႈၶိုၼ်းမႃးတင်ႈတႄႇၶိုၼ်း တႄႇယဝ်ႉသမ်ႉၶိုၼ်းတင်ႈၶိုၼ်းၼႆ တူၺ်းတီႈဢၼ်ၽင်ပႃႇႁဵဝ်ႈ တီႈဢၼ်ၸႂ်ႈပႃႇႁဵဝ်ႈၼႆႉ ဢဝ်ပၢႆၶဵမ်လူင်းမႃးၸီႉသႂ်ႇ ပေႃးဢမ်ႇမီးတီႈမၼ်းယဝ်ႉ ၼၼ်ႉၼေႃႈ။ ၵမ်းၼႆႉ သင်ဝႃႈလုပ်ႇလွင်ႈႁဝ်းၼႆႉ ႁဝ်းၵွင်လုပ်ႇလွင်ႈႁဝ်းၼႆႉ သင်ဝႃႈဢဝ်ၵွင်ဝႆႉ ပေႃးၼႆၸိုင် ယင်းတေယႂ်ႇလိူဝ် လွႆလူင် လွႆသဝ်မိူင်း လွႆဝူၺ်ႇပုင်ႇလႃႉလူးၵွၼ်ႇ ၼႆၼေႃႈ။ ၵမ်းၼႆႉ ဢၼ်ႁဝ်းႁွၼ်ႉႁဝ်းမႆႈမႃး ၶၢဝ်းတၢင်းသမ်ႇသရႃႇလူင်ၼႆႉ ၼမ်ႉတႃဢၼ်ႁဝ်းႁႆႈတေႃႇလုၵ်ႈ ႁႆႈတေႃႇမေး မေးတေႃႇႁႆႈတေႃႇၽူဝ် ၵဝ်ႁႆႈတေႃႇမႂ်း မႂ်းႁႆႈတေႃႇၵဝ် မၢင်ပွၵ်ႈၵေႃႈ ပိူၼ်ႈႁႆႈၸွမ်းႁဝ်း မၢင်ပွၵ်ႈၵေႃႈ ႁႆႈၸွမ်းပိူၼ်ႈ ၵဝ်တၢႆၽၢတ်ႇမႂ်း မႂ်းတၢႆၽၢတ်ႇၵဝ် ၼမ်ႉတႃဢၼ်ႁဝ်းတူၵ်းမႃး တင်းမူတ်းတင်းသဵင်ႈၸိူဝ်းၼႆႉၵေႃႈ သင်ဝႃႈတုင်းဝႆႉ ပေႃးၼႆၸိုင် ယင်းတေၼမ်လိူဝ်ၼမ်ႉသမုတ်ႉတရႃႇ ၼေႃႈ လိုၵ်ႉလိူဝ်သမုတ်ႉတရႃႇ ၼမ်လိူဝ်ၼမ်ႉသမုတ်ႉတရႃႇလူးၵွၼ်ႇ ဝႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်းတၢင်းသမ်ႇသရႃႇၼၼ်ႉ မၼ်းယၢဝ်းတၢၼ်ႇၼႆႉလူင်။ ၵွပ်ႈပိူဝ်ႈၼၼ် တႃႇတေပူၼ်ႉလႆႈၼႂ်းၶၢဝ်းတၢင်းသမ်ႇသရႃႇလူင်ၼႆႉ ႁဝ်းႁႃး တင်းမူတ်းတင်းသဵင်ႈ လိူဝ်သေ ထမ်းတြႃးဝိပသ်သၼႃႇၼႆႉ ဢမ်ႇမီးတၢင်းလတ်းမၼ်း ၼႆ ႁဝ်းပွင်ႇၸႂ်ၸိူင်ႉၼႆသေ ဢွၼ်ၵၼ်ၶတ်းၸႂ်ၵျူဝ်းၸႃး ႁႂ်ႈၵၢၼ်တြႃးႁဝ်း ယႃႇပေၵၢၼ်ႉ ယႃႇပေၶၢၼ်ႉသေလႄႈ ဝၼ်းမိူဝ်ႈၼႆႉ ႁဝ်းၸဝ်ႈၶူး တေဢဝ်မႃးလၢတ်ႈလွင်ႈၼၼ်ႉၼႆႉ ၵႅပ်ႈၵမ်းၼိုင်ႈသေ ႁဝ်းၶႃႈတေၵူၼ်းသိုပ်ႇၼင်ႈတြႃးၵႂႃႇ တေႃႇထိုင်ၶၢဝ်းယၢမ်းႁဝ်းမူတ်းၼႆ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈတြႃးၸဝ်ႈယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ ပၼ်ၵၼ်လွတ်ႈသၢင်းၵၢင်းယၢၼ်သေ ၵႃႈပဵၼ် ၽႆးလေႃးၽ ၽႆးတေႃးသ ၽႆးမေႃးႁ ၽႆးၵိလေႇသ ၽႆးထိၼမိတ်ႉထ ၸႂ်ၽူင်ႉၸႂ်ပိဝ် တင်းမူတ်းတင်းသဵင်ႈ ၸိူဝ်းၼၼ်ႉၵေႃႈ ႁႂ်ႈမၼ်းႁူင်ႈႁၢႆၵႂႃႇသေ သမႃႇထိတြႃးၸဝ်ႈၵဝ်ႇၼၼ်ႉ မၼ်ႈယဝ်ႉမၼ်ႈထႅင်ႈ ၵိုမ်းယဝ်ႉၵိုမ်းထႅင်ႈ ၵႂႃႇဝၼ်းတႃႇမိူဝ်းၼႃႈသေလႄႈ ၸူဝ်ႈႁူပ်ႉႁၼ်တြႃးထူးတြႃးမျၢတ်ႈ ၵူႈတူၼ်ၵူႈပႃး ၵူႈၵေႃႉၵူႈၵူၼ်းသေၵမ်းလူၺ်ႈတႃႉ။